Buddhaṃ ၽိၵ်ႉၶုတၸဝ်ႈၼၼ်ႉ ပူၸေႇမိ ႁဝ်းၶႃႈဝႆႈၶႃႈ။ Dhammaṃ ၽိၵ်ႉၶုတၸဝ်ႈၼၼ်ႉ ပူၸေႇမိ ႁဝ်းၶႃႈဝႆႈၶႃႈ။ Saṅghaṃ ၽိၵ်ႉဢရိယႃႇပႅတ်ႇပၢင်းၼၼ်ႉ ပူၸေႇမိ ႁဝ်းၶႃႈဝႆႈၶႃႈ။ Imā pāṇabhūtā buddhassa paṭisajjāni paṭikkaṇhā. ပိူင်ပိၼ်ႇၵၼ်ၼႆႉ ၽူႈၽၼ်းၽြႃးၸဝ်ႈ Imā pāṇabhūtā dhammassa paṭisajjāni paṭikkaṇhā. ပိူင်ပိၼ်ႇၵၼ်ၼႆႉ ၽူႈၽၼ်းၽြႃးၸဝ်ႈ Imā pāṇabhūtā saṅghassa paṭisajjāni paṭikkaṇhā. ပိူင်ပိၼ်ႇၵၼ်ၼႆႉ ၽူႈၽၼ်းဢရိယႃႇသင်ႇၶႃႇၸဝ်ႈ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သေ ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈ ၽူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵၢင်ၼၼ်ႉ ၶိၼ်ႇၼႂ်းယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃး ၵၢဝ်ႇၵေႃႈ ဝုၼ်ႇထိဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ် ၽူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵၢင်ၼၼ်ႉ ၶိၼ်ႇၼႂ်းယၢမ်းၼႆႉ ၸိုင် ၸွင်ႇဝႃႈ ၸဝ်ႈၸဝ်ႈ ၽူႈၸဝ်ႈၽူႈပၢႆး ယေႃးၵီႇၶဝ် ၵူႈၵေႃႉၵူႈၵူၼ်း သေ ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈ တင်းလၢႆၼၼ်ႉၼႆ သင်ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆ သင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ႁႂ်ႈတတ်းမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈဝႆႉ ၸႂ်ႁႂ်ႈလၵ်ႉသၼႃႇသေ ၽႃႇဝတြႃးပၺ်ႇၺႃႇ လႆႈပဵၼ်ဢၼ်ႇတရၢႆး ႁႂ်ႈတတ်းမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵေႃႈ ဝၼ်းတႃႇမိူဝ်းၼႃႈ ႁႂ်ႈၸွမ်းၵၼ် ဢၼ်တုၵ်ႉၶ ဢုတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢၼတ်ႉတ တတ်းပႅတ်ႈ တတိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼႆႉ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈၼႆႉ ႁင်းၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ႈၼိပ်ႉပၢၼ်ႇ ၵတ်းယဵၼ် ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ဢၼ်ယွတ်ႈထမ်းဢၼတ်ႉတၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ၵေႃႈယဝ်ႉဝႆႉတူဝ်သိုဝ်ႈသိုဝ်ႈ ဢီႈလီၶဵင်ႈၼႃႇ ဢီႈလီယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ လႆႈသေဢၼ်လႂ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်း ၵိူတ်ႇဝႅပ်ႇတၢႆၼႆ ဢမ်ႇၸႂ်ႈဝႃႈ ႁဝ်းတူၺ်းလွင်ႈလွင်ႈဝႆႉလၢႆ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈသႂ် ၺၢၼ်ႇတၢင်းဝူၼ်ႉသိုဝ်ႈသႂ် ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ တင်ႈတႄႇၸဵဝ်းတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇ ၼႆတီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းသီႇသင်လႆႈၼၼ်ႉ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းလဵဝ် မီးဢၼ်လႂ်ၸိူဝ်းလွင်ႈတီႈဝႃႈ ဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉ တွၼ်ႈၼင်ႇတူဝ်ႁဝ်း တီႈဢၼ်ဝႅၵ်ႇၵႂႃႇဝႅၵ်ႇမႃး ဝႅၵ်ႇလုၵ်ႉဝႅၵ်ႇၼင်ႈ ဝႅၵ်ႇပႆဝႅၵ်ႇၵိၼ်ယူႇၸိူင်ႉၼႆၵေႃႈ ႁဝ်းၵေႃႈယင်းဢုပ်ႉပိူင်ႇလႆႈ။ ယွၼ်ႉပိူဝ်ႈၼၼ်လႄႈ ၶႂ်ႈႁူႉဢၼ်ပွင်ႇသႅင်ႈလႅင်းသႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼႃႇ။ ဢၼ်ၼႆႉ ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်လႄႈ ထတ်းၵႂႃႇ။ ယႃႇပေဢဝ်သတိလႄႈ သမႃႇထိဢွၼ်ႁူဝ်၊ ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်။ ဢၼ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼၼ်ႉ ဢၼ်ႁဝ်းႁၼ်ယူႇၼၼ်ႉၵေႃႈ တေလႆႈဝူၼ်ႉ၊ ဢၼ်ဝူၼ်ႉယူႇၼၼ်ႉၵေႃႈ တေလႆႈႁၼ်။ ဢမ်ႇၸႂ်ႈဝႃႈ ဝူၼ်ႉလွၵ်းလွၵ်းလၢႆလၢႆ သမ်ႉဢမ်ႇႁၼ်၊ ႁၼ်ယူႇၵူၺ်း သမ်ႉဢမ်ႇဝူၼ်ႉ။ ပေႃးႁၼ်ယူႇ ဢမ်ႇဝူၼ်ႉ မၼ်းပဵၼ်သမႃႇထိဢွၼ်ႁူဝ်။ ပေႃးဝူၼ်ႉယူႇ လွၵ်းလွၵ်းလၢႆလၢႆၵူၺ်းၼႆ သမ်ႉဢမ်ႇႁၼ်ၼႆ ပဵၼ်သတိဢွၼ်ႁူဝ်။ ပေႃးတိုၼ်းႁၼ်ၼႆ တိုၼ်းဝူၼ်ႉ၊ တိုၼ်းဝူၼ်ႉၼႆ တိုၼ်းႁၼ်ၼၼ်ႉ ပွင်ႇဝႃႈ ပဵၼ်ပိင်ႇၺႃႇဢွၼ်ႁူဝ်။ ဢဝ်ပိင်ႇၺႃႇ သီႇလ သမႃႇထိ ဢဝ်ပိင်ႇၺႃႇဢွၼ်ႁူဝ်။ ၵွပ်ႈပိူဝ်ႈၼၼ်ၼႃႇ မၼ်းမႃးတင်းလၢႆသဵင်ႈဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ၶိုဝ်းႁဝ်းပေႃးႁူႉႁၼ်တၼ်းၸွမ်းမၼ်းယူႇသေႇသေႇ ႁၼ်သၽႃႇဝပိူင်တႄႉတႄႉမၼ်းပဵၼ်ယူႇ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ တေႃႇထိုင်ဝၼ်းမိူဝ်ႈလဵဝ် ဢဝ်တင်ႈတႄႇႁဝ်းၵႂၢမ်းမႃးၼၼ်ႉ မၼ်းလႅၵ်ႈလၢႆႈၶၢႆႉမႃး ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း မၼ်းဢမ်ႇမိူၼ်ၵဝ်ႇ။ ဢမ်ႇၶႂ်ႈထဝ်ႈၵေႃႈတေထဝ်ႈဢႃႈ၊ ဢမ်ႇၶႂ်ႈပဵၼ်ၵေႃႈတေပဵၼ်ဢႃႈ၊ ဢမ်ႇၶႂ်ႈတၢႆၵေႃႈႁူႉဝႃႈတေလႆႈတၢႆဢႃႈ၊ ဢမ်ႇၶႂ်ႈၽၢတ်ႇယၢၼ်ၼႆၵေႃႈႁူႉဝႃႈတေလႆႈၽၢတ်ႇယၢၼ်ဢႃႈ၊ ဢမ်ႇၽၢတ်ႇလိပ်းၵေႃႈတိုၼ်းႁူႉဝႃႈတေၽၢတ်ႇတၢႆ။ ၵွပ်ႈပိူဝ်ႈၼၼ်ၼႆလႄႈ ၶိုဝ်းႁဝ်းပေႃးႁူႉႁၼ် ၼႂ်းသၽႃႇဝတီႈမၼ်းၵိူတ်ႇၶိုၼ်ႈပဵၼ်ယူႇၼႆႉ မၼ်းဢမ်ႇၸႂ်ႈၶွင်ႁဝ်းတႄႉ ၼႂ်းတူဝ်ၼၼ်ႉၼႃႇ၊ တႄႇဝႃႈမၼ်းပဵၼ်ဢၼတ်ႉတ။ ၵေႃႈၼႆ သင်ဝႃႈမၼ်းမႃးတီႈလွင်ႈၸႂ် ၸႂ်တီႈမၼ်းၽုင်ႉပိဝ် ၵႃႈဝႃႈၵႃႈပဵၼ် ဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းၸိူဝ်းၼၼ်ႉ ငုတ်းငိတ်းယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီယူႇၸိူဝ်းၼၼ်ႉၵေႃႈ ၶိုဝ်းႁူႉဢၼ်တၼ်းၸွမ်းတီႈမၼ်းပဵၼ်ယူႇ။ သမ်ႉၵႂႃႇဝူၼ်ႉလွင်ႈၵူၼ်းႁိူၼ်းၼႆႉႁိူၼ်းၼႃႈ ဝူၼ်ႉလွင်ႈၵူၼ်းမိူင်းၼႆႉမိူင်းၼႃႈ ဝူၼ်ႉလွင်ႈၵူၼ်းဝၢၼ်ႈၼႆႉဝၢၼ်ႈၼႃႈ မီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈတိူၵ်ႈ ၶိုၼ်ႈႁိူၼ်းၼိုင်ႈယဝ်ႉ ၵႂႃႇႁိူၼ်းၼိုင်ႈဢႃႈ၊ ၸပ်းႁိူၼ်းၼိုင်ႈယဝ်ႉ ၵႂႃႇႁိူၼ်းၼိုင်ႈ၊ ၸပ်းဝၢၼ်ႈၼိုင်ႈယဝ်ႉ ၵႂႃႇဝၢၼ်ႈၼိုင်ႈ၊ ၸပ်းမိူင်းၼိုင်ႈယဝ်ႉ ၵႂႃႇမိူင်းၼိုင်ႈ။ ပေႃးတေဢဝ်ၸႂ်ဝႃႈ ဢဝ်ၸႂ်ဝူၼ်ႉဝႃႈတိၵ်းတိၵ်းၼႆႉ မၼ်းမီးမိူဝ်ႈယဝ်ႉမိူဝ်ႈသုတ်း တေပွၵ်ႈဝႃႈ မၼ်းမိူၼ်ၼင်ႇၽုၼ်ႇၼၼ်ႉၼႃႇ၊ မၼ်းတေၼမ်ပွၵ်ႈၵႃႈႁိုဝ်။ ပေႃးတေဢဝ်ၸွမ်းၸႂ်ပိဝ်ဝႃႈတႄႉ ၵူၺ်းၵႃႈ ႁဝ်းတေၵႂႃႇႁႄႉႁပ်ႉတပ်ႉမၼ်း ၵိုတ်းၵမ်းလဵဝ် ယႃႇပေဝူၼ်ႉ မၼ်းၵေႃႈသမ်ႉဝႃႈလႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ၸႂ်တီႈမၼ်းၽုင်ႉပိဝ် ၵႃႈဝႃႈၵႃႈပဵၼ်ၼႆႉၵေႃႈ ႁႂ်ႈႁဝ်းတူၺ်းလီလီ မၼ်းသမ်ႉဝူၼ်ႉလွင်ႈသင် တီႈမၼ်းဝူၼ်ႉယူႇ တီႈမၼ်းၽုင်ႉပိဝ်မိူဝ်ႈလဵဝ်ၼႆႉ သင်ဝႃႈမၼ်းဝူၼ်ႉလွင်ႈတၢင်းလင်ပူၼ်ႉမႃးၼၼ်ႉၼႆၵေႃႈ မၼ်းသုတ်းသဵင်ႈယဝ်ႉ ဢမ်ႇဢဝ်ၶိုၼ်းလႆႈ။ မိူၼ်ၼင်ႇၵူၼ်းတၢႆ မိူၼ်ၼင်ႇႁဝ်းထူမ်ႇၼမ်ႉလၢႆးတူၵ်းလူင်းလိၼ် မိူၼ်ၼင်ႇႁဝ်းၶီႈယဵဝ်ႈတူၵ်းသႂ်ႇထင်ၶီႈယဵဝ်ႈၼႆ ႁဝ်းဢမ်ႇပွၵ်ႈၵဵပ်းၵိၼ်ၶိုၼ်းလႆႈယဝ်ႉ။ ပုင်ႇၵႃႈၵႂႃႇဝူၼ်ႉယူႇတိၵ်းတိၵ်းၵေႃႈ လႆႈဝႃႈမၼ်းဢမ်ႇပေႃးမီးဢၵျူဝ်းသင်တႄႉတႄႉၼၼ်ႉၼႃႇ။ ပေႃးႁဝ်းႁူႉၽွင်ႈၼႆၵေႃႈ တႃႇမၼ်းတေဝူၼ်ႉၼမ်ၵေႃႈ ဝူၼ်ႉၵႄႇၵႂႃႇၼၼ်ႉၼႃႇ။ ပေႃးဢမ်ႇႁူႉလႃးလႃးၼႆၵေႃႈ မၼ်းဝူၼ်ႉမီးမိူဝ်ႈယဝ်ႉဢီႈပွၵ်ႈဢႃႈ။ ယႃႇပေဝႃႈ မိူဝ်ႈၼင်ႈၵေႃႈ ယင်းတိုၵ်ႉဝူၼ်ႉယူႇ၊ မိူဝ်ႈပႆတိုၵ်ႉဝူၼ်ႉယူႇဢႃႈ၊ မိူဝ်ႈၸုၵ်းၵေႃႈတိုၵ်ႉဝူၼ်ႉ၊ မိူဝ်ႈတိုၵ်ႉၵိၼ်ယူႇၵေႃႈ ယင်းတိုၵ်ႉဝူၼ်ႉယူႇဢႃႈ၊ တွၼ်ႈၼင်ႇလပ်း ယင်းပႆႇၼွၼ်း တိုင်းၶိုၼ်းၵေႃႈ ယင်းတိုၵ်ႉဝူၼ်ႉယူႇၼႃႇ ၸႂ်ၼႆႉ မၼ်းပဵၼ်တၢၼ်ႇၼၼ်ႉတၢၼ်ႇလိူဝ်လူး။ ၵွပ်ႈပိူဝ်ႈၼၼ်ၼႆႉ ပေႃးတေဢဝ် ႁႂ်ႈမၼ်းဝႃႈ မၼ်းၶႂ်ႈဝူၼ်ႉသင်ၵေႃႈ တိူင်းမၼ်းၼႃႇ သေတီႈမၼ်းဢမ်ႇၸႂ်ႈၶွင်ႁဝ်းလူးၼႆ မၼ်းၵေႃႈဢမ်ႇလႆႈၼင်ႇၵဝ်ႇ။ ပဵၼ်ၸိူင်ႉၼၼ်တႄႉၵေႃႈ ၵေႃႈႁူႉဢၼ်တၼ်းၸွမ်းဝႃႈ တီႈမၼ်းဝူၼ်ႉယူႇမိူဝ်ႈလဵဝ်ၼႆႉ မၼ်းပူၼ်ႉယဝ်ႉ မၼ်းဢမ်ႇဢဝ်ၶိုၼ်းလႆႈယဝ်ႉဢႃႈ၊ မၼ်းတေမီးဢၵျူဝ်းသင်လႃႇ ပုၼ်ႈတႃႇႁဝ်းၼႆႉ။ ၵုမ်ႇၵႃႈၵႂႃႇဝူၼ်ႉလွင်ႈၵဝ်ႇလွင်ႈလင် တီႈတိၵ်းၼႆႉ မၼ်းပေႃးသုတ်းသဵင်ႈယဝ်ႉလူးၼႆ ၵေႃႈသမ်ႉၶိုၼ်းဢဝ်ၼႆႉ သၢင်ႈတူဝ်သၢင်ႈၸႂ်ၵေႃႈ ယင်းၶႅၼ်းလိူဝ်သေ ႁဝ်းဢမ်ႇႁူႉ ဢၼ်လႂ်ပဵၼ်ဢၼ်ၼၼ်ႉ ႁဝ်းဢမ်ႇႁူႉၼၼ်ႉ ၶႅၼ်းလိူဝ်ႁဝ်းတေၵႂႃႇ မီးၶွပ်ႇမီးလႅၼ်ၼၼ်ႉ။ မဵဝ်းဢၼ်ထုၵ်ႇၸၢမ်ႇၸႂ် ဢၼ်ဝႃႈတႄႉ တီႈႁိုင်ယူႇ ၵတ်းၵတ်းယဵၼ်ယဵၼ်ၼႆႉ မၼ်းဢမ်ႇပေႃးသူႈမီးဢႃႈ၊ မၼ်းၵႂႃႇတိၵ်းတိၵ်းဢႃႈ။ ပေႃးတၢင်းလင် ႁူႉၽွင်ႈယဝ်ႉၼႆ သမ်ႉၵႂႃႇဝူၼ်ႉတၢင်းၼႃႈၵမ်းၼႆႉ ၵမ်ႈၼမ်တႄႉ ဢဝ်လွင်ႈတၢင်းလင်မႃးဝူၼ်ႉ ပဵၼ်တၢင်းတုၵ်ႉၶပၢႆးၼမ်၊ ဢဝ်လွင်ႈတၢင်းၼႃႈ တီႈဢၼ်ယင်းပႆႇထိုင်ၼၼ်ႉ မႃးဝူၼ်ႉပဵၼ်လွင်ႈတၢင်းသုၶၼၼ်ႉၼႃႇ။ မုင်ႈမွင်းတၢင်းၼႃႈၼၼ်ႉၼႃႇ၊ တၢင်းၼႃႈမႃးၼႆႉ တေၶႅမ်ႉဢဝ်ၵႂႃႇ တေလီဢဝ်ၵႂႃႇ တေသၵ်ႉသႃႇဢဝ်ၵႂႃႇ တေမၢၵ်ႈမီးလီပဵၼ်ဢဝ်ၵႂႃႇ။ တေႃႈၼင်ႇ ယႃႇပေဝႃႈသင်ဢႃႈ၊ လွင်ႈၵၢၼ်တြႃး လွင်ႈၵၢၼ်လီၵေႃႈ ၸၢတ်ႈၼႆႉဢမ်ႇလႆႈၵေႃႈ ၸၢတ်ႈၼႃႈလႄႈ၊ မိူဝ်ႈၼႆႉဢမ်ႇလႆႈၵေႃႈ မိူဝ်ႈၼႃႈလႄႈ ၼႆ ထၢင်ႇၵွၼ်ႇဢႃႈ။ ပေႃးမၼ်းႁဵတ်းမႃးၼႆ ပေႃးမၼ်းၸဵပ်းၼႃႇလႃးလႃးၼႆၵေႃႈ မၼ်းဢမ်ႇၶႂ်ႈလႆႈဢႃႈ၊ ၸၢတ်ႈၼႆႉ ၶႂ်ႈဢဝ်ၸၢတ်ႈၼႃႈၼႆ။ တေႃႈၼင်ႇ ၸၢတ်ႈၼႆႉ ႁဝ်းယင်းဢမ်ႇႁဵတ်းလႆႈၼႆ ၸၢတ်ႈၼႃႈမႃး ယင်းတေတၢၼ်ႇႁိုဝ်ၵေႃႈ ဢမ်ႇႁူႉ။ ႁဝ်းၸင်ႇတေၵိူတ်ႇၶိုၼ်းပဵၼ်ၵူၼ်းႁိုဝ် တေပဵၼ်ဝူဝ်း ပဵၼ်ၵႂၢႆး ပဵၼ်မႃ ပဵၼ်မႅဝ်းႁႃႉၵေႃႈ ဢမ်ႇႁူႉၼႃႇ။ တႃႇတေၵိူတ်ႇၶိုၼ်းပဵၼ်ၵူၼ်းၼႆႉ မၼ်းယၢပ်ႇၼႃႇလူး။ ဢၼ်လူင်းၼႆႉ မၼ်းငၢႆႈၼႃႇ။ ဢၼ်ၶိုၼ်ႈၼႆႉ မၼ်းယၢပ်ႇ၊ တႃႇတေၶိုၼ်းၵိူတ်ႇပဵၼ်ၵူၼ်းၵေႃႈ ယၢပ်ႇ။ ၵွပ်ႈၼၼ်လႄႈ ဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်းၼၼ်ႉ ႁဝ်းယႃႇပေဝႆႉၵႃႈၶၼ်ႁဝ်းတႅမ်ႇပူၼ်ႉ၊ တေလႆႈဝႆႉၵႃႈဝႆႉၶၼ်၊ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇၼၼ်ႉၼႃႇ။ တူဝ်ၸဝ်ႈၵဝ်ႇၵေႃႈ မီးၼမ်ႉၵတ်ႉမိူၼ်ၵၼ်ၼင်ႇၵဝ်ႇ၊ ပိူၼ်ႈၵေႃႈႁဵတ်းလႆႈ ၵဝ်ၵေႃႈႁဵတ်းလႆႈၵႃႈၼႆ။ ယႃႇပေၵႂႃႇဝူၼ်ႉၸိူင်ႉၼၼ်ၼႃႇ။ ပိူၼ်ႈပဵၼ်ၵူၼ်းၸၢႆးလူး ပိူၼ်ႈႁဵတ်းလႆႈၵႂႃႇၼႆ၊ ပိူၼ်ႈပဵၼ်ၵူၼ်းယိင်းလူး ပိူၼ်ႈႁဵတ်းလႆႈၵႂႃႇၼႆဝႃႈ။ ၵူၼ်းၸၢႆးၵေႃႈ သမ်ႉထၢင်ႇယႂ်ႇၵူၼ်းယိင်း၊ ၵူၼ်းယိင်းၵေႃႈ သမ်ႉထၢင်ႇယႂ်ႇၵူၼ်းၸၢႆးၼင်ႇၵဝ်ႇ။ မုၼ်ၸဝ်ႈ ပိူၼ်ႈပဵၼ်ၵူၼ်းႁိူၼ်းလူး ပိူၼ်ႈယၢမ်ႈႁဵတ်းၵၢၼ်တြႃးသေႇသေႇလူးၼႆ သမ်ႉထၢင်ႇယႂ်ႇၵူၼ်းႁိူၼ်းၼင်ႇၵဝ်ႇ။ ၶဝ်ဝႃႈၼႂ်းၸႂ်ၶဝ် ႁတ်းလၢတ်ႈတႄႉ တေဢမ်ႇႁတ်းလၢတ်ႈၼင်ႇၵဝ်ႇ။ ၵူၼ်းႁိူၼ်းၶဝ်ၵေႃႈ သမ်ႉထၢင်ႇယႂ်ႇမုၼ်ၸဝ်ႈၼင်ႇၵဝ်ႇ။ မုၼ်ၸဝ်ႈၼႆႉ ပိူၼ်ႈယၢမ်ႈႁဵတ်းတြႃးသေႇသေႇၼႃႇ။ ပိူၼ်ႈတႄႉ ဢမ်ႇပေႃးၸဵပ်းမိူၼ်ႁဝ်းယဝ်ႉ၊ ပိူၼ်ႈတႄႉ ၶၢမ်ႇလႆႈယူႇ၊ ႁဝ်းၼႆႉ မၼ်းၶၢမ်ႇၼႆ။ ထၢင်ႇယႂ်ႇၵၼ်ၵႂႃႇ ထၢင်ႇယႂ်ႇၵၼ်မႃးၼၼ်ႉၼႃႇ။ တီႈတႄႉၵေႃႈ မၼ်းမိူၼ်ၵၼ်သဵင်ႈသဵင်ႈဢႃႈ။ မၼ်းပဵၼ်တီႈငႅပ်ႈသဵင်ႈသဵင်ႈၵူၺ်း။ တေလႆႈဝႃႈတႄႉ ၽူႈယိင်းၽူႈၸၢႆး ဢမ်ႇမီးၼင်ႇၵဝ်ႇ။ ၼိပ်ႉပၢၼ်ႇၼႆႉ မၼ်းဝႃႈလူး။ ၵူၼ်းယိင်းၼႆႉ ဢမ်ႇပႆႇဢဝ်တိူဝ်း၊ ၵူၼ်းႁိူၼ်းၼႆႉ ဢမ်ႇပႆႇဢဝ်တိူဝ်း၊ ပေႃးဢမ်ႇပဵၼ်မႄႈၶၢဝ်မုၼ်ၸဝ်ႈၼႆႉ ဢမ်ႇပႆႇဢဝ်တိူဝ်းၼႆ မၼ်းဝႃႈၼင်ႇၵဝ်ႇ။ ၽႂ်ႁဵတ်းၵေႃႈ မၼ်းလႆႈ။ မၼ်းလိူၵ်ႈၵေႃႉလိူၵ်ႈၵူၼ်းဢႃႈ၊ ဢမ်ႇဝႃႈလုၵ်ႈဢွၼ်ႇ ဢမ်ႇဝႃႈၵူၼ်းယိင်းၵူၼ်းၸၢႆး ဢမ်ႇဝႃႈမႄႈၶၢဝ်မုၼ်ၸဝ်ႈဢႃႈ၊ ၽႂ်ႁဵတ်းၵေႃႈ တိုၼ်းဝႃႈ မၼ်းတေလႆႈၼၼ်ႉ။ မၼ်းလိူၵ်ႈၸၼ်ႉလိူၵ်ႈၶိူဝ်းယဝ်ႉဢႃႈ။ ၽႂ်ႁတ်းႁဵတ်းၵေႃႈ မၼ်းလႆႈ။ မၼ်းပဵၼ်ၸိူင်ႉၼၼ်ၵႂႃႇ။ ၸင်ႇဝႃႈ ၸႂ်တီႈဢၼ်မၼ်းၽူင်ႉပိဝ်ၵႂႃႇၵေႃႈ ၵႃႈဝႃႈၵႃႈပဵၼ်ၼၼ်ႉ မၼ်းထၢင်ႇယႂ်ႇတၢင်းၼႃႈ၊ ပေႃးမၼ်းဝူၼ်ႉတၢင်းၼႃႈၼၼ်ႉ ဢဝ်လွင်ႈတၢင်းၼႃႈမႃးသိူဝ်းသႃႇၸႂ် ၸူဝ်ႈၵႅပ်ႉၸူဝ်ႈၶၢဝ်းၼႆႉၼႃႇ၊ ႁၼ်ပိူၼ်ႈမီးၵေႃႈ ၵဝ်တေမီးယူႇၵႂႃႇၼႆႉ၊ ႁၼ်ပိူၼ်ႈလီၵေႃႈ ၵဝ်တေလီယူႇၵႂႃႇၼႆႉ၊ ႁၼ်ပိူၼ်ႈလႆႈသင်ၵေႃႈ ၵဝ်တေလႆႈယူႇၵႂႃႇ တၢင်းၼႃႈမႃးတႄႉ၊ မိူဝ်ႈၼႆႉဢမ်ႇလႆႈၵေႃႈ တၢင်းၼႃႈမႃးတေလႆႈယူႇယဝ်ႉၼႆႉ၊ ႁဵတ်းၵႂႃႇႁဵတ်းမႃးၼႆႉ ယိင်ႈယူႇယိင်ႈၵႆၵႂႃႇတိၵ်းတိၵ်းၼႃႇ တၢင်းၼႃႈၼၼ်ႉ။ ၽုၵ်ႈဢမ်ႇလႆႈႁႃႉ ဝူင်ႈၼႃႈတေလႆႈယူႇယဝ်ႉၼႆ၊ ဝူင်ႈၼႃႈဢမ်ႇလႆႈ လိူၼ်ၼႃႈတေလႆႈယူႇၵႂႃႇ၊ ပီၼႃႈဢမ်ႇလႆႈ ပီၼႃႈ လိူၼ်ၼႃႈဢမ်ႇလႆႈ ပီၼႃႈၵွၼ်ႇၵႃႈၼႆ။ ႁဵတ်းၵႂႃႇႁဵတ်းမႃး ၵႂႃႇပဵၼ်ၸၢတ်ႈၼႃႈပုၼ်ႉၼေႃႈ။ ဢဝ်မၼ်းၵႆၵႂႃႇတိၵ်းတိၵ်းၼၼ်ႉၼႃႇ။ ဢၼ်ႁဝ်းမုင်ႈမွင်းလွင်ႈတၢင်းသုၶ ဢၼ်ႁဝ်းဝႃႈၼၼ်ႉ ႁဝ်းသမ်ႉႁဵတ်းၵၢၼ်မၼ်းတႄႉ ႁူႉဝႃႈမၼ်းဢမ်ႇလႆႈၼင်ႇၵဝ်ႇ။ ဢၼ်ႁဝ်းမႃးႁဵတ်းၵၢၼ်ၽွင်းယၢမ်းလဵဝ် ၵၢၼ်ဝိပသ်သၼႃႇၼႆႉ ႁဝ်းႁဵတ်းႁဵတ်ႇႁၢၵ်ႈဢဝ်ဢၵျွင်းသုၶ ႁဵတ်ႇတႃႇတေလႆႈသုၶ ၵတ်းယဵၼ်သၢမ်းသႃႇ တႃႇတေပိၵ်ႉဢပႄႇသီႇၽုမ်ႇမိ ၼႂ်းတုၵတိပုင်ႇသီႇၼၼ်ႉ။ ဢၼ်ၼႆႉ ႁဝ်းမႃးႁဵတ်းဢၵျွင်းမၼ်းၼႃႇၼႆႉ ဢၵျွင်းၼိပ်ႉပၢၼ်ႇ။ တႄႇဝႃႈ လူဝ်ႇလႆႈႁဵတ်းၵူၺ်း မၼ်းလူဝ်ႇယွၼ်း လူဝ်ႇၶွမ်ႈ လူဝ်ႇမုင်ႈမွင်းသင်ဢႃႈ။ ပေႃးၼင်ႈၵႂႃႇယဝ်ႉၼႆၵေႃႈ ဢၼ်ၼမ်လွင်ႈမၼ်းတႄႉတႄႉၼၼ်ႉ ပတိသဵတ်ႈၸႃႇ ဢထိထၢၼ်ႇၶွင်ႁဝ်းၼၼ်ႉ ယႃႇပေမၼ်းလူႉ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇၼႆႉ ယႃႇပေမၼ်းလူႉ ယႃႇပေပိုၼ်ႉ ယႃႇပေၼိုင်ဢႃႈၼႃႇ ပေႃးပဵၼ်လႆႈ။ ၵူၺ်းၵႃႈ မၢင်ၵေႃႉ မၼ်းပႆႇယၢမ်ႈၽိုၵ်းတူဝ်လူး ပႆႇယၢမ်ႈၼင်ႈႁေပွၵ်ႈၼႆၵေႃႈ ၵွႆးၵွႆးသေႃးဢဝ်လွႆးလွႆးဢႃႈ၊ ယႃႇပေၵႆႉၽိုၼ်ႉၼႃႇၵေႃႈယဝ်ႉ၊ တေႃႇထိုင်ယႃႇပေၽိုၼ်ႉၵမ်းလဵဝ် ပေႃးလီတႄႉ မၼ်းတေႁူႉဢရသႃႇမၼ်းၼႃႇ။ ယႃႇပေၵူဝ်တၢင်းတၢႆၼႆႉ၊ တၢင်းၼႃႈတႄႉ ႁူႉဝႃႈတေတၢႆၵႃႈၼင်ႇၵဝ်ႇ။ မၼ်းပူၼ်ႉတၢင်းတၢႆလႄႈ၊ တၢႆၼႂ်းၵၢၼ်တြႃးၼႆႉ မၼ်းလီဢႃႈ။ တၢႆၵိၼ်လဝ်ႈမဝ်းယႃႈ ၶီႇလူတ်ႉၶီႇၵႃးယင် တၢႆႁူင်တၢႆႁႃႈၸိူင်ႉၼႆၼႆႉ မၼ်းပေႃးၸိုဝ်ႈသဵင်ၶႅမ်ႉလူး။ ဢၼ်ၼႆႉႁဝ်းဝႃႈ တၢႆၼႂ်းတြႃးၼႆႉ ၸိုဝ်ႈသဵင်မၼ်းပဵၼ်လီဢႃႈ။ ၵူၺ်းၵႃႈ မၼ်းဢမ်ႇမီးၼင်ႇၵဝ်ႇ၊ ၵူၼ်းႁဵတ်းၵၢၼ်တြႃးၼႆႉ တၢႆၵႂႃႇၼႆႉ မၼ်းဢမ်ႇသူႈမီးဢႃႈ။ ပေႃးမၼ်းတၢႆၵေႃႈ မၼ်းလီၼၼ်ႉၼႃႇ။ ပေႃးႁဝ်းတၢႆလူၺ်ႈလွင်ႈတြႃးၼႆၵေႃႈ ႁဝ်းဢမ်ႇပႆႇလႆႈတြႃးၼႆၵေႃႈ ႁဝ်းဢွၼ်ၵၼ်ပဵၼ်ၶုၼ်ၽီ ၼၢင်းၽီယူႇမိူင်းၽီပုၼ်ႉၼႃႇ။ ပေႃးဝႃႈ တႃႇတၢႆၵေႃႈ ႁူႉဝႃႈ မၼ်းတေပဵၼ်ဢရိယႃႇၵမ်းလဵဝ်။ ဢၢႆႈတၢႆၵေႃႈ မၼ်းသုမ်းၼၼ်ႉၼႃႇ၊ ပေႃးတေဝႃႈတႄႉတႄႉမၼ်း တႄႉတႄႉ မၼ်းတၢႆၼင်ႇၵဝ်ႇ။ ႁဝ်းၵူဝ်ႁဝ်းၶိုၼ်းၵူၺ်း၊ ႁဝ်းၵူဝ်ၽိူဝ်ႉႁဝ်း၊ ႁဝ်းၵူဝ်ၽီႁဝ်းၶိုၼ်းၵူၺ်းၼင်ႇၵဝ်ႇ။ သင်ဝႃႈ ၼင်ႈတြႃးတၢႆယဝ်ႉၼႆတႄႉ မၢင်ၵေႃႉ ပိူၼ်ႈၼင်ႈပဵၼ်ဝၼ်းဝၼ်းၵေႃႈ ပိူၼ်ႈတၢႆလူး။ ၼင်ႈပဵၼ်ဝၼ်းၼႃႇ၊ ၼင်ႈပဵၼ် 6 ၸူဝ်ႈမူင်း 12 ၸူဝ်ႈမူင်း ၸိူင်ႉၼႆၵေႃႈ ပိူၼ်ႈၵေႃႈဢမ်ႇတၢႆၼင်ႇၵဝ်ႇ။ ပေႃးတေထၢၼ်ႈဝႃႈ မၼ်းတၢႆၼႆတႄႉ ႁဝ်းမႃးယူႇၼႂ်းတွင်ႉၶၢဝ်းတၢင်း 9 လိူၼ် 10 လိူၼ်တႄႉ မၼ်းတေတၢႆပဵၼ်လၢႆပွၵ်ႈၵေႃႈ ဢမ်ႇႁူႉၼၼ်ႉ ယူႇၼႂ်းတွင်ႉၼၼ်ႉ။ မၼ်းၵေႃႈဢမ်ႇပဵၼ်သင်မၼ်းၼၼ်ႉ ၼွၼ်းၶူတ်ႉၶူၺ်ႇဝႆႉၼႂ်းတွင်ႉၵေႃႈ ထိုင်တီႈဢွၵ်ႇမႃးၵေႃႈ သမ်ႉႁူလီတႃလီၼင်ႇၵဝ်ႇ၊ သမ်ႉဢမ်ႇပိူင်ႈသင် ၵေႃႈယင်းဢမ်ႇတၢႆၼင်ႇၵဝ်ႇ။ ဝႆႉၸႂ်ၸိူင်ႉၼႆ ပေႃးႁဝ်းတေႁဵတ်းၵၢၼ်တြႃးၼႆႉ ဢၼ်တၢႆၼႆႉ ယႃႇပေၵူဝ်၊ ပေႃးၶႂ်ႈတၢႆၼႆႉ ၵမ်းၵူၺ်း။ ဢၼ်လီၵူဝ်ၼႃႇၼၼ်ႉ တႃႇတေၵိူတ်ႇဝႃႈ ၼႂ်းၽြႃးပဵၼ်ၸဝ်ႈႁေႃးဝႆႉၼႆႉ ၽႆးၵိူတ်ႇၼႆႉ လီၵူဝ်ၼႃႇဝႃႈ။ ဢၼ်ႁဝ်းၶႂ်ႈတၢႆၼႆႉ ၵမ်းမႃး မၼ်းဢမ်ႇတၼ်းႁူႉသင်ဢႃႈ၊ ႁႄႉၵိုင်ႉၵၢင်ႉမႃးၼႆႉၵေႃႈ တၢႆပႅတ်ႈဢႃႈ၊ ဢမ်ႇတၼ်းႁူႉတူဝ်ၵေႃႈမီး။ ယူႇယူႇ ၼွၼ်းလပ်းလူတ်ႈၵႂႃႇၵေႃႈ တၢႆၵႂႃႇ၊ ၵိၼ်ၶဝ်ႈၵႅၼ်ႇၶေႃးတၢႆၵႂႃႇ၊ ၵႂႃႇလူမ်ႉၵႂႃႇပိၼ်ႈၼႆႉ တၢႆၵႂႃႇ ၼႆၵေႃႈမီးပၢႆးၼမ်လူး။ ဢၼ်တၢႆၼႆႉ ပေႃးၶႂ်ႈတၢႆၼႆႉ ၵမ်းၵူၺ်း။ ၵူၺ်းၵႃႈ ဢၼ်လီၵူဝ်ၼၼ်ႉ တႃႇတေၵိူတ်ႇထႅင်ႈ ၼႂ်းၶၢဝ်းတၢင်း 9 လိူၼ် 10 လိူၼ်ၼႆႉ ယူႇၼႂ်းတွင်ႉမႄႈၼႆႉ ၸၢင်ႈထူၺ်ႈၸႂ်လူး၊ ၸၢင်ႈႁွင်ႉၸၢင်ႈသၼ်ႇ ႁႂ်ႈၽႂ်လႆႈႁူႉလႆႈယိၼ်းၼႃႇ။ ဢၼ်ႁဝ်းပဵၼ်ၵူၼ်းၼႆႉ ႁဝ်းၶႂ်ႈယၢၵ်ႇ ႁဝ်းယင်းႁႃၵိၼ်လႆႈ၊ ႁဝ်းၶႂ်ႈၶီႈၶႂ်ႈယဵဝ်ႈၼႆၵေႃႈ ႁဝ်းယင်းၵႂႃႇၶီႈၵႂႃႇယဵဝ်ႈလႆႈ၊ ႁဝ်းလူဝ်ႇသင်ၵေႃႈယင်းလႆႈ။ ၵူၺ်းၵႃႈ ယူႇၼႂ်းတွင်ႉၼႆႉ မၼ်းဢမ်ႇလႆႈလႃးလႃး၊ မၼ်းဢမ်ႇၸၢင်ႈၵႂႃႇႁဵတ်းသင်ဢႃႈ၊ ဢမ်ႇၸၢင်ႈၵႂႃႇလၢတ်ႈတေႃႇၽႂ်ဢႃႈ။ ၶၢဝ်းတၢင်း 9 လိူၼ် 10 လိူၼ်ၼႆႉ တူၺ်းလူး၊ ဢၼ်ၼႆႉ ႁဝ်းမႃးၼင်ႈတြႃး 2 ၸူဝ်ႈမူင်းတႄႉတႄႉ 2 ၼႃႇရီႇၼႆႉၼႆႉ ၼႆႉ ပေႃးဝႃႈ ၶႂ်ႈလႆႈလႃးလႃး ၶႂ်ႈလႆႈတႄႉတႄႉၼႆႉ မၼ်းၵေႃႈမီးယူႇ ၶူးလၢႆးမၼ်းတႄႉ တီႈပေႃႈဢုၼ်ႇထီးၶဵၼ်ဝႆႉ တီႈတၢင်းလိူၼ်းၶဝ်ႈသူႇၼိပ်ႉပၢၼ်ႇ။ ပေႃးၶႂ်ႈလႆႈၼိပ်ႉပၢၼ်ႇၼႆႉ ပဵၼ်ႁိုဝ်ၼႆႉ မၼ်းမီးသၢမ်တွၼ်ႈၼႃႇ။ ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၸူဝ်ႈမူင်း ႁဵတ်းတႃႇပၢတ်ႈၼိုင်ႈ၊ ပေႃးဢမ်ႇလႆႈ တူဝ်းၵႂႃႇထႅင်ႈ ဝၼ်းလႂ် 10 ၸူဝ်ႈမူင်းၼၼ်ႉၼႃႇ ထႅင်ႈသွင်ပၢတ်ႈ။ ပေႃးဢမ်ႇလႆႈၼႆ တူဝ်းၵႂႃႇထႅင်ႈယူႇ သၢမ်ပၢတ်ႈ။ ဝၼ်းလႂ် 12 ၸူဝ်ႈမူင်းၼၼ်ႉၼႃႇ။ ပေႃးဢမ်ႇၽိုၼ်ႉၼိုင်ႈၼႆႉ ပေႃးဢမ်ႇလႆႈၵေႃႈ ပဵၼ်ယၢင်ႇ လႆႈၵေႃႈ လူဝ်ႇႁဵတ်းဢဝ်ဢႃႈ။ ၵူၺ်းၵႃႈ ပေႃးဢိူဝ်ႈလီတႄႉၼႆ ၼႂ်းၶၢဝ်းတၢင်း ဢၼ်ႁဝ်းႁဵတ်းၵၢၼ်တြႃးၼႆႉ သင်ဝႃႈ ၵေႃႉလႂ်ၶႂ်ႈထူပ်းၶႂ်ႈၺႃး တႄႉတႄႉၼႆၵေႃႈ ၼႂ်းၶၢဝ်းတၢင်း 11 ဝၼ်းၼႆႉ ဝၼ်းသွင်သၢမ်ဝၼ်းၼႆႉ ႁႂ်ႈထၢတ်ႈႁဝ်းမၢၼ်ႇဢွၼ်တၢင်း။ ပေႃးဝႃႈမၼ်းမၢၼ်ႇယဝ်ႉၼႆၵေႃႈ ႁဝ်းၶႂ်ႈတူဝ်းၵေႃႈတူဝ်းၸွမ်း၊ ဝၼ်းထူၼ်ႈသီႇထူၼ်ႈႁႃႈၼႆၵေႃႈ တေဢဝ် 10 ၸူဝ်ႈမူင်းႁႃႉၼႆ၊ ၵၢင်ဝၼ်းမႃးဢဝ် 3 ၼႃႇရီႇႁႃႉ၊ ၵၢင်ၶိုၼ်းမႃး 3 ၼႃႇရီႇႁႃႉၼႆ ပဵၼ် 10 ၸူဝ်ႈမူင်းၼႃႇ။ ၵေႃႈၼႆ ပေႃးဝၼ်းထူၼ်ႈႁႃႈမႃးသမ်ႉ 10 ၸူဝ်ႈမူင်း၊ ဝၼ်းထူၼ်ႈႁူၵ်းမႃးၵေႃႈ 10 ၸူဝ်ႈမူင်းဢႃႉၼႆၵေႃႈလႆႈ။ ပေႃးဢမ်ႇၸႂ်ႈၶႂ်ႈတူဝ်းတွၼ်းယူႇ ၶိုၼ်ႈပဵၼ်ၵမ်းပဵၼ်ၵမ်းၵေႃႈလႆႈယူႇ။ ပေႃးဝၼ်းထူၼ်ႈသီႇ 10 ၸူဝ်ႈမူင်း၊ ဝၼ်းထူၼ်ႈႁႃႈ 11 ၸူဝ်ႈမူင်း၊ ဝၼ်းထူၼ်ႈႁူၵ်း 12 ၸူဝ်ႈမူင်းၼႆႉ 14 16 ၼႆႉ ၼႆႉၵေႃႈႁဵတ်းလႆႈၼင်ႇၵဝ်ႇ။ ၵူၺ်းၵႃႈ ယႃႇပေႁႂ်ႈမၼ်းယွမ်းၼၼ်ႉၼႃႇ၊ ႁႂ်ႈတူဝ်းတွၼ်းတိၵ်းတိၵ်းၵၼ်။ ပေႃးၸိူင်ႉၼႆၵေႃႈ ႁူႉဝႃႈမၼ်းတေထူပ်းဢႃႈ။ ၵူၺ်းၵႃႈ ပေႃးႁဝ်းၶႂ်ႈႁဵတ်းမၢၼ်ႇမၢၼ်ႇၵေႃႈ ႁဵတ်းၵႂႃႇဢွၼ်တၢင်းၼေႃႈ၊ ႁဵတ်းၵႂႃႇမၢၼ်ႇမၢၼ်ႇၵေႃႈလႆႈယူႇ ပဵၼ်သင်ၼင်ႇၵဝ်ႇ။ ပေႃးၶႂ်ႈမၼ်းထိုင်တီႈသုတ်း မၼ်းႁၼ်တုၵ်ႉၶလီလီ ထိုင်ပေႃးႁၼ်ဢတ်ႉတလႆႈလီလီၼၼ်ႉၼႆၵေႃႈ ၶႂ်ႈၽိူမ်ႉၶႂ်ႈတူဝ်းၵေႃႈတူဝ်း မိူဝ်ႈၶၢဝ်းယၢမ်းဝၼ်းထူၼ်ႈသီႇထူၼ်ႈႁႃႈ ၵွႆးၵွႆးၶိုၼ်ႈႁႃလွႆးလွႆးၼၼ်ႉၼႃႇ။ ၵူၺ်းၵႃႈ ပေႃးတူဝ်းယႃႇပေထွႆၼႃႇ။ ပေႃးဝၼ်းထူၼ်ႈသီႇထူၼ်ႈႁႃႈမႃးယဝ်ႉၼႆ သမ်ႉပွၵ်ႈၶိုၼ်းမႃးၼင်ႈမိူၼ်ၵဝ်ႇၵေႃႈ ဢမ်ႇလႆႈၼင်ႇၵဝ်ႇ။ ပေႃးႁဝ်းတူဝ်းၵေႃႈ တူဝ်းၵႂႃႇတိၵ်းတိၵ်းဢႃႈ၊ ၶိုၼ်ႈၶိုၼ်ႈတိၵ်းတိၵ်းဢႃႈ။ ပေႃးပဵၼ်ၸိူင်ႉၼၼ်တႄႉၵေႃႈ ႁူႉဝႃႈတေထူပ်းမၢၼ်ႇမၢၼ်ႇ။ ၸွင်ႇဝႃႈ ၸႂ်ၼႆႉ မၼ်းလီၵူဝ်ၼႃႇ၊ မၼ်းႁဵတ်းႁၢင်ႈသၢင်ႈပွင် ၵူႈၸိူဝ်ႉၵူႈလွင်ႈၵူႈပိူင်ဢႃႈ၊ မၼ်းထၢင်ႇၵႂႃႇၵူႈဢၼ်ၵူႈမဵဝ်းဢႃႈ။ ပေႃးႁဝ်းဢမ်ႇႁူႉႁၼ်တၼ်းၸွမ်းမၼ်းၼႆ ၵႂႃႇၸွမ်းမၼ်း တူၵ်းမၼ်းယူႇတိၵ်းတိၵ်းဢႃႈ၊ မၼ်းမိူၼ်လိင်းၼႃႇ။ မၢင်ပွၵ်ႈမၼ်းႁၼ်ယူႇ မၼ်းသမ်ႉဝူၼ်ႉ၊ မၢင်ပွၵ်ႈဝူၼ်ႉယူႇၵေႃႈ သမ်ႉဢမ်ႇႁၼ်ၼႆႉ မၼ်းၵေႃႈမိူၼ်ဢဝိၸ်ႉၸႃႇ မိူၼ်ၼင်ႇၵူၼ်းတႃမွတ်ႇ တီႈႁဝ်းမႃးႁႃၵၢၼ်မၼ်းလူး။ ၸင်ႇဝႃႈ သိၼ်သႂ်ၸႂ်ၼိမ် ၺၢၼ်ႇၵိူတ်ႇ။ သိၼ်သီႇလၼႆႉ ႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ်ၼၼ်ႉၼႃႇ၊ ထိင်းၸႂ် ထိင်းသူပ်း ထိင်းတူဝ်ၼၼ်ႉ။ သမႃႇထိၼၼ်ႉ ႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်ဢႃႈ။ ဝိပသ်သၼႃႇၼႆႉ ႁဵတ်းႁႂ်ႈၺၢၼ်ႇႁဝ်းၵိူတ်ႇ။ ပေႃးႁဝ်းၼိမ်မႃးယဝ်ႉၼႆၵေႃႈ ၺၢၼ်ႇပိင်ႇၺႃႇ သမႃႇတိတ်ႉထိ သမႃႇသင်ႇၵပ်ႉပၼၼ်ႉ ပေႃးႁဵတ်းၵၢၼ်ၼႆႉ မၼ်းၸင်ႇလႆႈမၢၼ်ႇမႅၼ်ႈ။ တႃႇမၼ်းတေၸွႆႈထႅမ်ႁႅင်း သမႃႇတိတ်ႉထိၼၼ်ႉၼႆၵေႃႈ တေလႆႈမီး သမ်ႇမႃႇသမႃႇထိၼၼ်ႉၼႃႇ တင်ႈမၼ်ႈ ဢမ်ႇသၼ်ႇၶွၼ်း ယုၵ်ႉယၢႆႉၶၢႆႉၼိုင်ဢႃႈ။ မိူၼ်ႁဝ်းတူၺ်းယၢင်ႇၼိုင်ႈ ၸိူဝ်ႉၼိုင်ႈလွင်ႈ ပေႃးမၼ်းတင်ႈမၼ်ႈဝႆႉယဝ်ႉၼႆ မၼ်းၼိမ်ယဝ်ႉ။ ပေႃးမၼ်းၼိမ်ယဝ်ႉၵေႃႈ မၼ်းႁၼ်လီလီ။ တႃႇတေႁဵတ်းႁႂ်ႈသမ်ႇမႃႇတိတ်ႉထိ ၵိူတ်ႇၶိုၼ်ႈလႆႈတဵမ်တဵမ်ၼၼ်ႉၼႆၵေႃႈ သမ်ႇမႃႇသမႃႇထိ မၼ်းၵေႃႈၸွႆႈထႅမ်ႁႅင်းတၢင်းလင်ဝႆႉ။ ၵမ်းၼႆႉ တႃႇတေႁဵတ်းႁႂ်ႈသမ်ႇမႃႇသင်ႇၵပ်ႉပ သပ်းမိူဝ်ႈလႂ်ၵေႃႈ ႁႂ်ႈမၼ်းပေႃးတိူဝ်ႉမိူဝ်ႈၼၼ်ႉ ၼၼ်ႉပဵၼ်သမ်ႇမႃႇသတိ တိုၼ်ႇႁူႉတူဝ်ယူႇ ပတ်ႉၸုပၼ်ႇ ၽွင်းယၢမ်းလဵဝ်။ မိူၼ်ၼင်ႇမႃးဝၢင်းဝႆႉသွင်ႇၼႃႈႁဝ်းၼႆၵေႃႈ ႁဝ်းၵေႃႈလူဝ်ႇၽၼ်းဢဝ်ၼၼ်ႉၼႃႇ။ မိူၼ်ၼင်ႇတုမ်ႇမႆႉ တီႈမၼ်းမႃးဝၢင်းဝႆႉသွင်ႇၼႃႈႁဝ်းယဝ်ႉၼႆၵေႃႈ ဢဝ်ၽႃႈမိတ်ႈၽၼ်းဢဝ်ၼၼ်ႉၼႃႇ။ ၽၼ်းၵမ်းလႂ်ၵေႃႈ တိူဝ်ႉၵမ်းၼၼ်ႉ။ ၸင်ႇဝႃႈ မၼ်းတေလႆႈယၢင်ႈၸွမ်း ပိင်ႇၺႃႇ သီႇလ သမႃႇထိၼၼ်ႉၼႃႇ။ ပေႃးဝႃႈမၼ်းတဵမ်ထူၼ်ႈမႃးတင်းသၢမ်ပိူင်ယဝ်ႉၼႆၵေႃႈ မၼ်းတၼ်းႁူႉတူဝ် မၼ်းၵေႃႈၵႂႃႇႁင်းမၼ်းၵမ်းလဵဝ်။ တီႈဢၼ်မၼ်းတဵမ်ထူၼ်ႈတိူဝ်းၼၼ်ႉၼႆႉ ဢၼ်ႁဝ်းလႆႈလၢတ်ႈသင် လႄႈသင် ဢၼ်ႁဝ်းလႆႈႁဵတ်း လႄႈသင် ဢၼ်ႁဝ်းလႆႈဝူၼ်ႉ လႄႈသင်ၼႆႉ ႁဝ်းသမ်ႉၶိုၼ်းတေလႆႈသၢင်ႈလၢင်း ပေႃးသုၵ်ႈသီတူဝ် သုၵ်ႈသီၸႂ် ဢၼ်ႁဝ်းလႆႈလၢတ်ႈ လႆႈဢုပ်ႇ လႆႈလၢတ်ႈသင် ၵူႈၸိူဝ်ႉၵူႈလွင်ႈၼၼ်ႉ သမ်ႉၶိုၼ်းလႆႈမႃးသၢႆၶိုၼ်းၼႃႇ။ ပေႃးမိူဝ်ႈလႂ်ၼႆႉ မၼ်းၸိုၼ်ႈပွတ်ႇၶၢဝ်သႂ်မႃးယဝ်ႉၼႆႉ သိၼ်သႂ်ယဝ်ႉၼႆႉ ၸႂ်ၼိမ် ပေႃးၸႂ်ၼိမ်ယဝ်ႉ ၺၢၼ်ႇႁဝ်းၵေႃႈၵိူတ်ႇ။ ၵူၺ်းၵႃႈ လၢႆးၵျၢင်ႉတိုၵ်းၵမ် တြႃးတႄႉတႄႉၼႆႉ မၼ်းတိုၼ်းဢဝ်ပိင်ႇၺႃႇၼမ်းၼႃႈလူး ပိင်ႇၺႃႇ သီႇလ သမႃႇထိၼႆႉ။ ဝိပသ်သၼႃႇၼႆႉ မၼ်းႁဵတ်းႁႂ်ႈၺၢၼ်ႇႁဝ်းၵိူတ်ႇ။ ၵူၺ်းၵႃႈ ဢဝ်ၺၢၼ်ႇဢၼ်ၼိုင်ႈဢၼ်လဵဝ်လႄႈ ဢမ်ႇၸႂ်ႈလွင်ႈတၢင်းသီႇလ သမႃႇထိ ၵိုၵ်းၸွမ်းၵေႃႈ သမ်ႉဢမ်ႇလႆႈ။ လႆႈၽြႃးပဵၼ်ၸဝ်ႈႁဝ်း ဢဝ်မႃးပိင်ႇၺႃႇဝႆႉၸွမ်း ဢဝ်မႃးၽႃႇဝႆႉၸွမ်းပိင်ႇၺႃႇၼၼ်ႉၼႃႇ သီႇလ လႄႈ သမႃႇထိၼၼ်ႉ။ ပေႃးသီႇလ သမႃႇထိ မၼ်းဢမ်ႇမီးပိင်ႇၺႃႇၼႆ ၼႂ်းသႃႇသၼႃႇပိူၼ်ႈၵေႃႈ မၼ်းတိုၵ်ႉမီးၼမ်ယူႇ။ ပေႃးဝႃႈမၼ်းၽႃႇၸွမ်း ၵိုၵ်းၸွမ်းပိင်ႇၺႃႇ ပိူၼ်ႈၸင်ႇႁွင်ႉဝႃႈ သိၼ် သီႇလ သမႃႇထိ ၶွင်ပုတ်ႉထသႃႇသၼႃႇ။ ပေႃးမၼ်းၶၢတ်ႇပိင်ႇၺႃႇၵေႃႈ မၼ်းပဵၼ်သိၼ် သီႇလ သမႃႇထိ ဢမ်ႇၸႂ်ႈၶွင်ပုတ်ႉထသႃႇသၼႃႇ။ ၸင်ႇဝႃႈ သဵၼ်ႈတၢင်းမၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်ၼႆႉ တေလႆႈဢဝ်ပိင်ႇၺႃႇ သီႇလ သမႃႇထိ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးႁဵတ်းယူႇ ၵျၢင်ႉတိုၵ်းၵမ် ၽွင်းယၢမ်းလဵဝ်ၼႆႉၼႆၵေႃႈ ႁဝ်းၵေႃႈဢဝ်လွင်ႈတၢင်း ပိင်ႇၺႃႇ သီႇလ သမႃႇထိ ႁဵတ်းၵၢၼ်မၼ်းၵႂႃႇ။ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ၶိုဝ်းဢဝ်လွင်ႈတၢင်းသၽႃႇဝ ဢၼ်ႁၼ်ဢၼ်မၢၼ်ႇမႅၼ်ႈလႄႈ လွင်ႈတၢင်းသၽႃႇဝ လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈၼၼ်ႉ ႁၼ်လႄႈဝူၼ်ႉ ဝူၼ်ႉလႄႈႁၼ်ၼၼ်ႉ ႁိုဝ်ပေႃးငၢမ်ႇၵၼ်ၵႂႃႇ မိူၼ်ၼင်ႇႁဝ်းဝႃႈမႃးၼၼ်ႉၼႃႇ။ မိူၼ်မၼ်းႁၼ်ဝႆႉတီႈၸႂ်ၼႆၵေႃႈ မီးၵမ်းၼိုင်ႈသိုၵ်းမႃးၼႆၵေႃႈ ၵွပ်ႈပိူဝ်ႈသင်လႄႈ ၸႂ်ၼႆႉမၼ်းပဵၼ်တၢၼ်ႇၼႆႉတၢၼ်ႇၼၼ်ႉ ၵွပ်ႈပိူဝ်ႈႁဝ်းမီးၶေႃႈထၢမ်ဢၼ်ၼႆႉၼႆႉ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈႁဝ်းယုမ်ႇဝႃႈပဵၼ်ၸႂ်ႁဝ်း။ တင်ႈတႄႇဢၼ်ႁဝ်းႁူႉၵႂၢမ်းမႃးၼႆႉ ႁဝ်းတိုၵ်ႉယုမ်ႇဝႃႈႁဝ်းပဵၼ်ၸႂ်ႁဝ်းတိၵ်းတိၵ်း။ မၢင်ပွၵ်ႈၼႆႉ တူဝ်ႁဝ်းၵေႃႈ ႁဝ်းတိုၵ်ႉယုမ်ႇဝႃႈပဵၼ်တူဝ်ႁဝ်းတိၵ်းတိၵ်းဢႃႈ။ ၵူၺ်းၵႃႈ မၼ်းႁၵ်ႉၼႃႇလိူဝ်ပိူၼ်ႈတင်းသဵင်ႈၼႆႉ ပဵၼ်တူဝ်ၸဝ်ႈၵဝ်ႇလူး။ ဢၼ်မၼ်းႁၵ်ႉၼႃႇလိူဝ်တူဝ်ၸဝ်ႈၵဝ်ႇ မၼ်းပဵၼ်ၸႂ်ၸဝ်ႈၵဝ်ႇ။ ဢၼ်မၼ်းႁၵ်ႉၼႃႇလိူဝ်ၸႂ်ၸဝ်ႈၵဝ်ႇ မၼ်းပဵၼ်ၸဵပ်းၸဝ်ႈၵဝ်ႇ။ ဢၼ်မၼ်းႁၵ်ႉၼႃႇလိူဝ်ၸဵပ်းၸဝ်ႈၵဝ်ႇ သမ်ႉပဵၼ်ၽဝမႂ်ႇၶွင်ၸဝ်ႈၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ ပေႃးမၼ်းၸဵပ်းၵူၼ်ႈၶိုၼ်ႈမႃးယဝ်ႉၼႆ မၼ်းဢမ်ႇၶုၵ်းၸႂ်လႆႈႁေႃ ဢမ်ႇၶုၵ်းၸႂ်လႆႈႁိူၼ်း ဢမ်ႇၶုၵ်းၸႂ်လႆႈလုၵ်ႈလၢင်းသင်ဢႃႈ။ ၵွပ်ႈပိူဝ်ႈမၼ်းၸဵပ်းဝႆႉတီႈၼႆႈ မၼ်းၶုၵ်းၸႂ်လႆႈၶႃၸဵပ်း ဢႅဝ်ၸဵပ်းၼႆၵႄႈ။ ပေႃးမိူဝ်ႈလႂ်လႆႈႁၼ်ၶႃၸဵပ်း တွင်ႉၸဵပ်းမႃးၼႆ ပိူၼ်ႈၼႆႉမၼ်းႁၢႆၵႂႃႇမိူဝ်ႈလႂ် ဢမ်ႇတၼ်းႁူႉဢႃႈ။ ဢမ်ႇတၼ်းၶုၵ်းၸႂ်လႆႈဢႃႈ။ ပေႃးမၼ်းၼင်ႈၵေႃႈ မၼ်းၸဵပ်းၵမ်းလဵဝ် မၼ်းဢမ်ႇႁၼ်ပိူၼ်ႈဢဝ်လူး။ ၸင်ႇဝႃႈ ဢၼ်မၼ်းယုမ်ႇဝႃႈ မၼ်းႁၵ်ႉပိူၼ်ႈဝႃႈ မၼ်းဢမ်ႇမီး မၼ်းဢမ်ႇၸႂ်ႈတႄႉ မၼ်းလႅၼ်ၵၼ်ၼႃႇ။ ဢၼ်မၼ်းႁၵ်ႉၼႃႇတႄႉတႄႉၼႆႉ ပဵၼ်တူဝ်ၸဝ်ႈၵဝ်ႇၵမ်းလဵဝ်ဢႃႈ။ ပေႃးမၼ်းၸဵပ်းမႃးၵေႃႈ ႁၼ်ၵမ်းလဵဝ်ၼၼ်ႉ။ ၵူၺ်းၵႃႈ ဢၼ်မၼ်းႁၵ်ႉၼႃႇလိူဝ်တူဝ်ၸဝ်ႈၵဝ်ႇ မၼ်းပဵၼ်သင်လႃႇ၊ ပဵၼ်ၸႂ်ၸဝ်ႈၵဝ်ႇ။ ႁဵတ်းသင်လႄႈဝႃႈၼၼ်ၼႆ ပေႃးႁဝ်းဢမ်ႇယူႇလီမႃးၼႆလႄႈ ႁဝ်းဝႃႈ ပဵၼ်ယဵဝ်ႈဝၢၼ်ႁႃႉ ပဵၼ်ၵႅၼ်ႇသိူဝ်ႇႁႃႉ တေလႆႈၽႃႇၶႃၽႃႇမိုဝ်းႁႃႉ တေလႆႈၽႃႇတပ်းၽႃႇသႆႈႁႃႉ ၸိူဝ်းၼႆႉ။ ပေႃးႁဝ်းၵႂႃႇႁႃသႃႇဝုၼ်ႇ ၵႂႃႇႁႃမေႃ မေႃဝႃႈ တေလႆႈၽႃႇ ပေႃးဢမ်ႇၽႃႇၼႆ ဢသၢၵ်ႈပွတ်း မၼ်းတေတုၵ်ႉၶ မၼ်းယူႇႁိုင်လႆႈ ပေႃးဢမ်ႇၽႃႇဢွၵ်ႇၼႆ တႃႇမၼ်းလၢမ်းၶိုၼ်ႈ။ တႄႉၵႃႈတေလႆႈၽႃႇ ၶႃၼၼ်ႉၵေႃႈ မိုဝ်းၼၼ်ႉၵေႃႈ ပွတ်ႇၼၼ်ႉၵေႃႈ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈၵူဝ်တၢႆၼႃႇ ပေႃးဢမ်ႇၽႃႇ မၼ်းတေတၢႆၼႆလူး။ ၵေႃႈၵႃႈလႆႈၽႃႇၼင်ႇၵဝ်ႇ တူဝ်ႁဝ်းၼၼ်ႉဢေႇ ၵႃႈလၵ်ႉၶၼႃႇၶွင်ႁဝ်းၼၼ်ႉ ၶႃမၼ်းပုတ်းၵႂႃႇၶွၼ်ၼိုင်ႈ တိုၵ်ႉမီးၶွၼ်ၼိုင်ႈယူႇ တင်းၶွၼ်ၼိုင်ႈၵေႃႈ တေလႆႈၽႃႇ ၼႆၵေႃႈ ၶီႇလေႃႉၵေႃႈလႆႈၼင်ႇၵဝ်ႇ။ မၼ်းပဵၼ်တၢၼ်ႇၼၼ်ႉၼႃႇ ၵၢၼ်ႁဝ်းႁၵ်ႉၼႃႇလိူဝ်တူဝ်ႁဝ်းၼႆႉ သမ်ႉပဵၼ်ၸႂ်ႁဝ်း။ ဢၼ်ႁဝ်းႁၵ်ႉၼႃႇလိူဝ်ၸႂ်ႁဝ်းၼႆႉ သမ်ႉပဵၼ်ၸဵပ်းႁဝ်း ၵမ်းၼႆႉ ပေႃးမၼ်းတုၵ်ႉၶၶၢၼ်ၸႂ်မႃး တၢႆတၢႆၼွၼ်းငၢႆ ၵိၼ်ၼမ်ႉ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း ဝိၼ်ႇတၢင်းၶႂႃၵေႃႈၸဵပ်း ဝိၼ်ႇတၢင်းသၢႆႉၵေႃႈၸဵပ်း ၼင်ႈၵေႃႈၸဵပ်း ၼွၼ်းၵေႃႈၸဵပ်း ၸိူဝ်းၼႆႉ တုၵ်ႉၶၵႂႃႇၵူႈၽၢႆႇၵူႈပၢႆး ဝေႇတၼႃႇမၼ်းမႃးယဝ်ႉၼႆၼႆႉ ၶႂ်ႈတၢႆဢႃႈ ၵမ်းၼၼ်ႉ။ မၼ်းထုလႃႉသင်ဢႃႈၼႃႇ ဢဝ်ယႃႈသင်သႂ်ႇၵေႃႈ ဢမ်ႇႁၢႆလူး။ ၶႂ်ႈတၢႆပိူင်လဵဝ်ၵေႃႈ ပေႃးပဵၼ်လႆႈ ၶႂ်ႈၵိၼ်ယႃႈပိူဝ်ႇတၢႆဢႃႈ ႁိုင်ၸဵဝ်းတၢႆၵေႃႈယဝ်ႉဢႃႈ။ ၵွပ်ႈပိူဝ်ႈဝႃႈ မၼ်းၸဵပ်းပူၼ်ႉတီႈၼႃႇလႄႈ ၸႂ်ၼႆႉ မၼ်းၵူဝ်တၢႆဢိတ်းဢႃႈ ၵမ်းၼၼ်ႉၼႆႉ တၢႆၵေႃႈ တိုၼ်းမၼ်းတၢႆလႄႈ မၼ်းၸဵပ်း မၼ်းၶၢၼ်ၸႂ်ၼႃႇ တႃႇၵႂႃႇၵိူတ်ႇမႂ်ႇ ယင်းတေဢမ်ႇတုၵ်ႉၶၸိူင်ႉၼႆဢႃႈၼႆႉ။ ဢၼ်ၼႆႉၵေႃႈ ၸၢင်ႈပေႃႇၵိူတ်ႇၶိုၼ်ႈပဵၼ်မႃး ပေႃးလႆႈထူပ်းလႆႈၺႃးမႃးၼႆႉ တႄႇဝႃႈ ႁဝ်းတေလႆႈမႃးၽိုၵ်းဝႆႉၼၼ်ႉၼႃႇ။ ဢမ်ႇၸႂ်ႈဝႃႈ မၼ်းပဵၼ်မႃးၵွႆႈၽိုၵ်း ဢမ်ႇၸႂ်ႈ။ ႁဝ်းလူဝ်ႇၽိုၵ်းဝႆႉ မိူဝ်ႈဢမ်ႇပႆႇပဵၼ်ၼႃႇ။ ဢီႈသင်ၵေႃႈ မၼ်းဢမ်ႇပိုင်ႈဢိင်လႆႈလူး။ ႁဝ်းမီးႁေႃမီးႁိူၼ်း မီးလုၵ်ႈလၢင်းၼမ်ၵႃႈႁိုဝ် မီးဢူၵ်းၸႃႇၶူဝ်းၶွင်ၼမ်ၵႃႈႁိုဝ်ၵေႃႈ ဢမ်ႇၸွႆႈႁဝ်းလႆႈဢၼ် ဢမ်ႇမီးဢၼ်လႂ် တႃႇတေၸွႆႈႁဝ်းလႆႈတႄႉ။ လိူဝ်သေတူဝ်ၸဝ်ႈၵဝ်ႇ ဝႆႉတေလႆႈပိုင်ႈဢိင်လိူဝ်သေၸဝ်ႈၵဝ်ႇ။ ၵူၺ်းၵႃႈ ပိုင်ႈဢိင်လိူဝ်သေၸဝ်ႈၵဝ်ႇၵေႃႈ တေလႆႈပိုင်ႈဢိင်တြႃးၼင်ႇၵဝ်ႇ။ ပေႃးဢမ်ႇမီးတြႃးၵေႃႈ ဢမ်ႇပိုင်ႈဢိင်ၸႂ် ဢမ်ႇပိုင်ႈဢိင်လႆႈၼင်ႇၵဝ်ႇ။ တူဝ်ၸဝ်ႈၵဝ်ႇၼႆႉ တေဢဝ်သင်ပိုင်ႈဢိင်ၵေႃႈ ဢမ်ႇၸၢင်ႈပိုင်ႈဢိင်လူး။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းမႃးႁဵတ်းၵၢၼ်တြႃးမိူဝ်ႈလဵဝ်ၼႆႉ မၼ်းပဵၼ်ယႃႈယႃဢမ်ႇတၢႆ ပဵၼ်ယႃႈယႃဢမတ။ ဢၼ်ၼႆႉၵေႃႈ ပိူၼ်ႈၵေႃႈႁႃၵၼ်မႃး ဢုပႃႇသ ၼႂ်းလူၵ်ႈၵမ်ႇၽႃႇၼႆႉ ယႃႈယႃဢမ်ႇတၢႆၼႆႉ ၽႂ်ၵေႃႈၶႂ်ႈလႆႈဢႃႈ။ ဢၼ်ၼႆႉ ၶဝ်ႈမႃးပေႃႇၵိူတ်ႇၶိုၼ်ႈပဵၼ်မႃး တီႈသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼၼ်ႉ ၽြႃးပဵၼ်ၸဝ်ႈႁဝ်း ႁႃမႃးပၼ်ႁဝ်းယဝ်ႉဢႃႈ။ ၵူၺ်းၵႃႈ ႁဝ်းၵေႃႈလူဝ်ႇၶတ်းၸႂ် ႁဵတ်းႁႂ်ႈမၼ်းလႆႈမႃးၼၼ်ႉၼႃႇ ယႃႈယႃဢမ်ႇတၢႆၼၼ်ႉ။ ၸင်ႇဝႃႈ မၼ်းႁၵ်ႉၼႃႇလိူဝ်ၸဵပ်းၼႆႉပဵၼ် ဢၼ်ႁၵ်ႉၼႃႇလိူဝ်ၸႂ်ၼႆႉပဵၼ်ၸဵပ်း။ ပေႃးမၼ်းၸဵပ်းမႃး ၵူႈၽၢႆႇၵူႈၽၢႆႇၼႆႉ မၼ်းၶႂ်ႈတၢႆဢႃႈ၊ မၼ်းဢမ်ႇႁၵ်ႉတူဝ်ၵူဝ်တၢႆသင်ဢႃႈ။ ၸဵဝ်းတၢႆၵေႃႈ ၸဵဝ်းပူၼ်ႉၼႆႉၼႃႇ။ ပေႃးႁဝ်းႁၼ်ၵူၼ်းပဵၼ်ၼႆႉ ႁဝ်းႁၼ်ၼမ်ၼမ်။ ပေႃးမၼ်းတၢႆၵမ်းလဵဝ်ၼႆႉ လီ မၼ်းတၢႆၼႆႉ ၶၢၼ်ၸႂ်ၼႃႇ။ တီႈဝႃႈ ဢဝ်ယႃႈဝိူဝ်ႇမႃးၼႆႉ ၽႂ်ၵေႃႈဢမ်ႇႁတ်းပၼ်ၵိၼ်ၼင်ႇၵဝ်ႇ၊ မၼ်းၸႂ်ႈမဵဝ်းမၼ်းၼႃႇၼေႃႈ။ ၵိၼ်ယႃႈဝိူဝ်ႇတၢႆၼႆႉ ၵေႃႈၼႆႉ မၼ်းႁၵ်ႉၼႃႇလိူဝ်ၸဵပ်း မၼ်းပဵၼ်ၽဝမႂ်ႇ။ ပေႃးမၼ်းၸဵပ်းႁၢဝ်ႈႁႅင်းၼႃႇၼႆႉ ၵၢမ်ႇၼႆႉၵိူတ်ႇယဝ်ႉ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ ၸိူဝ်းၼၼ်ႉ။ ၵမ်ႈၼမ်ၼႆႉ ၵုသူဝ်ႇၵၢမ်ႇၼႆႉ မၼ်းၶုၵ်းၸႂ်လႆႈ။ ဢၼ်ႁဝ်းလႆႈႁဵတ်းတၢင်းလီသင်ဝႆႉတႄႉ ႁဝ်းဢမ်ႇပေႃးၶုၵ်းၸႂ်လႆႈဢႃႈ လိုမ်းပႅတ်ႈမူတ်းယဝ်ႉဢႃႈ။ ၵွပ်ႈပိူဝ်ႈမၼ်းၸဵပ်းႁၢဝ်ႈႁႅင်းၼႃႇလႄႈ ႁဝ်းသမ်ႉၵႂႃႇၶုၵ်းၸႂ်လႆႈ လွင်ႈတၢင်းဢၵုသူဝ်ႇ ၼိုင်ႈဢိတ်းၼိုင်ႈဢွၼ်ႇၵူၺ်းၵမ်းၼႆႉ။ လႆႈႁဵတ်းၽိတ်းဢၼ်ၼႆႉဝႆႉလူး၊ လႆႈႁဵတ်းၽိတ်းဢၼ်ၼႃႈဝႆႉလူး၊ ပေႃႈႁဝ်းမႃးယွၼ်းၵိၼ် မႄႈႁဝ်းမႃးယွၼ်းၵိၼ်ယဝ်ႉၼႆ လုၵ်ႈႁဝ်း လၢၼ်ႁဝ်း ပီႈၼွင်ႉႁဝ်း မႃးယွၼ်းၵိၼ်ယဝ်ႉၼႆ ႁဝ်းမႆႈၸႂ်ၵႂႃႇ ႁူႉၵႂႃႇတၢၼ်းပၼ်ၶဝ်ၵေႃႈ သမ်ႉဢမ်ႇႁၢႆ။ ႁဝ်းလႆႈႁဵတ်းသင်ဝႆႉ ပဵၼ်တႄႉၵဝ်လႆႈႁဵတ်းမိူၵ်ႈဝႆႉ ႁဵတ်းဢမ်ႇလီဝႆႉလူးၼႆၼႆ သမ်ႉၵႂႃႇၵိုတ်းၽိတ်းလွင်ႈတူဝ်ၸဝ်ႈၵဝ်ႇ ႁဵတ်းဢၵုသူဝ်ႇဝႆႉ။ ပေႃးယူႇယူႇ ပေႃးၶၢတ်ႇၵႂႃႇၵေႃႈ ၵွႆၼမ်ႉမၼ်းဢေႃႈ။ ပေႃးႁဵတ်းလွင်ႈတၢင်းဢမ်ႇလီ ၵႂႃႇၶုၵ်းၸႂ်လွင်ႈတၢင်းဢမ်ႇလီဝႆႉၵေႃႈ လွင်ႈတၢင်းလီၸဝ်ႈၵဝ်ႇ လႆႈႁဵတ်းဝႆႉၼမ်ၵေႃႈ လိုမ်းပႅတ်ႈမူတ်းယဝ်ႉလူး။ ၸင်ႇဝႃႈ ပေႃးမၼ်းၸဵပ်းႁၢဝ်ႈႁႅင်းမႃးၼႆယဝ်ႉၼႆ ၽဝဢၼ်ဝႃႈၼၼ်ႉ ၵၢမ်ႇဢၼ်ဝႃႈၼၼ်ႉ မၼ်းတေၵိူတ်ႇၶိုၼ်ႈမႃးၵမ်းလဵဝ်။ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇၼၼ်ႉ ၵၢမ်ႇလမ် ၵၢမ်ႇၶၢဝ်။ ၵၢမ်ႇလမ်ၵေႃႈ ပွင်ႇဝႃႈ ဢၼ်ႁဝ်းႁဵတ်းဝႆႉ လွင်ႈတၢင်းဢၵုသူဝ်ႇ လႆႈႁဵတ်းၽိတ်းဝႆႉၼၼ်ႉၼႃႇ မၼ်းတေၽုတ်းမႃးဢွၼ်တၢင်း။ ၵၢမ်ႇၶၢဝ်ဢၼ်ဝႃႈၼၼ်ႉ ႁဝ်းလႆႈႁဵတ်းတၢင်းလီဝႆႉလူးၼႆ ပေႃးမၼ်းၸဵပ်းဝေႇတၼႃႇထိုင်မႃးၼႆ မၼ်းၶုၵ်းၸႂ်လႆႈဢမ်ႇၸႂ်ႈ။ မၼ်းဢမ်ႇပေႃးၶႂ်ႈပိုင်ႈဢိင်လႆႈတႄႉတႄႉ။ ၵူၺ်းၵႃႈ ၵၢၼ်တၢင်းလီဢၼ်ႁဵတ်းဝႆႉၼႆႉၵေႃႈ မၼ်းၵေႃႈလီယူႇၼႃႇၵေႃႈ မၼ်းဢမ်ႇႁၢႆၵႂႃႇတၢင်းလႂ်။ ၵူၺ်းၵႃႈ တႃႇတေၶုၵ်းၸႂ်လႆႈမၼ်းၼႆႉ မၼ်းဢမ်ႇမီးဝႃႈ မၼ်းယၢပ်ႇၼႃႇဝႃႈ တႃႇတေၶုၵ်းၸႂ်လႆႈ ဢၼ်ႁဵတ်းတၢင်းလီၼၼ်ႉ။ ဢၼ်မၼ်းလႆႈႁဵတ်းဝႆႉၼၼ်ႉၵေႃႈ တႃႇတေဢဝ်မႃးဝူၼ်ႉၵေႃႈ မၼ်းယင်း မၢင်ပွၵ်ႈဝူၼ်ႉၶိုၼ်းၵေႃႈ ယင်းဢမ်ႇပွင်ႇဝႃႈ ပေႃးမၼ်းၸဵပ်းမႃးတႄႉတႄႉၼႆႉ။ ၵမ်းၼႆႉ ၵၢမ်ႇဢမ်ႇၶၢဝ်ဢမ်ႇလမ် ႁွင်ႉဝႃႈၵၢမ်ႇသႂ်။ ၵူၼ်းမဵဝ်းၼၼ်ႉ သမ်ႉတေလႆႈသမထၵွၼ်ႇၼႃႇ လႆႈပထမၸၢၼ်ႇ တုတိယၸၢၼ်ႇ တတုတ်ႉထၸၢၼ်ႇ ၼႂ်းၸၢၼ်ႇ လႆႈပထမ တုတိယ တတိယ ၸတုတ်ႉထၸၢၼ်ႇၼၼ်ႉ ပေႃးၵူၼ်းယၢမ်ႈလႆႈမၼ်းၼႆၵေႃႈ မၼ်းတေၶဝ်ႈၵႂႃႇဢဝ်ၸႂ်ဝၢင်းပဵၼ်ဢုပဵၵ်ႉၶႃႇ။ ၼၼ်ႉႁွင်ႉဝႃႈၵၢမ်ႇသႂ်။ တႃႇတေၵႂႃႇပဵၼ်သၢင်ရူႇပ ဢရူႇပၼၼ်ႉၼႃႇ။ ၵူၺ်းၵႃႈ ဢၼ်ၼႆႉၵေႃႈ မၼ်းၼၢၼ်းထူပ်း ၼၢၼ်းၼၢၼ်းလႆႈၼင်ႇၵဝ်ႇ။ ၵူၺ်းၵႃႈ ႁဝ်းမႃးႁဵတ်းၵၢၼ်တြႃးၼႆႉ မၼ်းတတ်းၵၢမ်ႇ မၼ်းယူႇၼိူဝ်ၵၢမ်ႇ။ တႃႇတေတတ်းၵၢမ်ႇ ယူႇၼိူဝ်ၵၢမ်ႇလႆႈၼၼ်ႉၼႆၵေႃႈ တေလႆႈၶၢမ်ႇတုၵ်ႉၶၼၼ်ႉ။ ၼႂ်းသဵၼ်ႈတၢင်း ဝေႇတၼႃႇလႄႈတၼ်ႇႁႃႇၼၼ်ႉ ၵမ်ႈၼမ်ၼၼ်ႉ မၼ်းၵႂႃႇတိတ်းပျေႃႇ တိတ်းမူၼ်ႈ တိတ်းသိူဝ်း။ ပေႃးတုၵ်ႉၶမၼ်းပေႃႇမႃး သမ်ႉၵႂႃႇထၢင်ႇဢၼ်ၼႆႉဢၼ်ၼၼ်ႉ ထၢင်ႇဝႃႈလႆႈတူဝ်ၸဝ်ႈၵဝ်ႇ လႆႈႁဵတ်းၽိတ်းႁဵတ်းပိူင်ႈသင်ဝႆႉ။ မၢင်ပွၵ်ႈ ႁဝ်းဢဝ်ၵႂႃႇ ဢဝ်ၸႂ်ၵႂႃႇဝၢင်းပဵၼ်ဢုပဵၵ်ႉၶႃႇဝႆႉၸိူင်ႉၼႆ မၼ်းၶႂ်ႈပၢႆႈဢွၵ်ႇတိၵ်းတိၵ်းၼႃႇ။ ၵူၺ်းၵႃႈ လၢႆးတီႈဢၼ်ႁဝ်းၵျၢင်ႉတိုဝ်းၵမ်ဢဝ်ၼႆႉ မၼ်းတုၵ်ႉၶမႃးၵႃႈႁိုဝ်ၵေႃႈ ယင်းဢမ်ႇၵူဝ်။ ႁူမ်ၸူမ်းတႃႇတေႁပ်ႉမၼ်းလႆႈယူႇသေႇသေႇ။ ပေႃးႁဝ်းဢမ်ႇၵူဝ်ၸဵပ်း ဢမ်ႇၵူဝ်တုၵ်ႉၶၼႆႉ မၼ်းၶႂ်ႈၸဵပ်းၵေႃႈၸဵပ်း ၸဵပ်းတေႃႇထိုင်ၸႂ်တၢႆၵိူတ်ႇၵေႃႈ တိူင်းမၼ်းဢႃႈ။ မၼ်းဢမ်ႇၸႂ်ႈတူဝ်ႁဝ်းလူး၊ ဢမ်ႇၸႂ်ႈၸႂ်ႁဝ်းလူး၊ ဢမ်ႇၸႂ်ႈၸဵပ်းႁဝ်းလူး၊ ဢၼ်ၼႆႉ မၼ်းယူႇၼိူဝ်ၵၢမ်ႇ။ ပေႃးယူႇၼိူဝ်ၵၢမ်ႇယဝ်ႉၼႆၼႆႉ သင်ဝႃႈမၼ်းၶၢတ်ႇၵႂႃႇယဝ်ႉၼႆၼႆႉ မၼ်းဢမ်ႇၸႂ်တိတ်းၸႂ်ၸပ်းၸႂ်ပဵၼ်သင်ယဝ်ႉၼႃႇ၊ ပေႃးမၼ်းၶၢမ်ႇတုၵ်ႉၶလႄႈတႄႉ ဢၼ်မၼ်းၸႂ်တိတ်းၸႂ်ပဵၼ်ၼၼ်ႉ မၼ်းဢမ်ႇၶၢမ်ႇတုၵ်ႉၶၼႃႇ၊ ၸႂ်တိတ်းႁေႃတိတ်းႁိူၼ်း။ မိူဝ်ႈမၼ်းၸမ်ၸႂ်ဢႃႇ တီႈၶၢတ်ႇၼႆႉ ၸႂ်လေႃးၽၵိူတ်ႇၶိုၼ်ႈ၊ မႆႈၸႂ်ၵေႃႉၼႆႉၵေႃႉၼၼ်ႉ မႆႈၸႂ်ႁေႃၸႂ်ႁိူၼ်း ၸိူဝ်းၼႆႉၼႆႉ ပေႃးမၼ်းမႆႈၸႂ်ႁေႃ မႆႈၸႂ်ႁိူၼ်းမႃးၼႆႉ ၸႂ်တိတ်းႁေႃ ၸႂ်တိတ်းႁိူၼ်း ၸိူဝ်းၼႆႉ ႁိူၼ်းၵဝ်ပႆႇယဝ်ႉ လုၵ်ႈၵဝ်ပႆႇပေႉတူဝ် လၢၼ်ၵဝ်ပႆႇပေႉတူဝ် ၸိူဝ်းၼႆႉၼႆႉ ပိူၼ်ႈႁွင်ႉဝႃႈ မၼ်းမီးၸႂ်လေႃးၽ ပေႃးတၢႆၵႂႃႇၼႆႉ ၸၢင်ႈၵႂႃႇပဵၼ်ပဵၵ်ႉတႃႇၼၼ်ႉၼႃႇ။ ပေႃးတၢႆလူၺ်ႈလွင်ႈလေႃးၽ ပေႃးတၢႆလူၺ်ႈလွင်ႈတေႃးသၼႆႉ ဢၼ်တူဝ်ၸဝ်ႈၵဝ်ႇလႆႈႁဵတ်းသင်ၽိတ်းဝႆႉၼႆႉၵေႃႈ မၼ်းတေၵႂႃႇတူၵ်းၼရၢႆးၼၼ်ႉၼႃႇ။ တၢႆလူၺ်ႈလွင်ႈမႃႇၼ ဢတ်ႉတမႃႇၼၼႆႉ သမ်ႉၵႂႃႇပဵၼ်ဢသုရၵၢႆႇ။ တၢႆလူၺ်ႈလွင်ႈမေႃးႁၼႆႉ သမ်ႉၵႂႃႇပဵၼ်သတ်းတိရိတ်ႉသၢၼ်ႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းမႃးႁဵတ်းၵၢၼ်တြႃးၵၼ်ၼႆႉၼႆၵေႃႈ ယႃႇပေႁဝ်းမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပဵၼ်ဢၼ်လႂ် ႁႂ်ႈႁဝ်းပွႆႇၽႃႈဝၢင်း မူတ်းမူတ်းသဵင်ႈသဵင်ႈ။ ဢၼ်တီႈႁဝ်းႁၵ်ႉၼႃႇ လိူဝ်ပိူၼ်ႈၼၼ်ႉ တူဝ်ႁဝ်းၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ဢမ်ႇပိုင်ႈဢိင်လႆႈတႄႉ။ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း ဢမ်ႇပိုင်ႈဢိင်လႆႈတႄႉ။ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း ဢမ်ႇပိုင်ႈဢိင်လႆႈတႄႉ။ မုင်ႈမွင်းၽဝတၢင်းၼႃႈၼၼ်ႉ ႁႂ်ႈတိုၼ်ႇႁူႉယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ် ဢၼ်လႂ်သေဢၼ်ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတတိၵ်းတိၵ်း။ ပေႃးႁဵတ်းၸိူင်ႉၼႆတိၵ်းတိၵ်းယဝ်ႉၼႆ မၼ်းတေယူႇၼိူဝ်ၵၢမ်ႇ။ လေႃးၵုတ်ႉတရႃႇၼႆႉ မၼ်းဢမ်ႇၸွမ်းၵၢမ်ႇ မၼ်းတတ်းၵၢမ်ႇပႅတ်ႈ။ တီႈၵေႇသုတ်းမၼ်းၼႆၵေႃႈ ႁႂ်ႈႁဝ်းပေႃးတတ်းဢၵုသူဝ်ႇၵၢမ်ႇၼၼ်ႉၼႃႇ ၵၢမ်ႇလမ်ၼၼ်ႉၼႃႇ ႁႂ်ႈမၼ်းတတ်းၶၢတ်ႇပႅတ်ႈ ၼႂ်းဢပႄႇသီႇၽုမ်ႇမိၼၼ်ႉ။ ပေႃးႁဝ်းတတ်းၵၢမ်ႇလမ်ပႅတ်ႈယဝ်ႉၼႆ တီႈၵေႇသုတ်းမၼ်းၼႆၵေႃႈ ၵၢမ်ႇၶၢဝ် ၵၢမ်ႇသႂ် တီႈၵေႇသုတ်းမၼ်းၵေႃႈ ႁဝ်းၵေႃႈဢမ်ႇလႆႈပွၵ်ႈၶိုၼ်းမႃး တူၵ်းၼႂ်းဢပႄႇသီႇၽုမ်ႇမိၵေႃႈ မၼ်းၵေႃႈသၵ်ႉသႃႇၼၼ်ႉၼႃႇ။ လၢႆးၵၢၼ်ဝိပသ်သၼႃႇၼႆႉ ၼၼ်ႉၵေႃႈလႄႈ မၼ်းတေပူၼ်ႉဢၵုသူဝ်ႇၵၢမ်ႇ ၼႂ်းၽဝၸၢတ်ႈၼႆႉ တေႁူႉဝႃႈ တေလႆႈႁပ်ႉၸၢတ်ႈၼႃႈမႃး မၼ်းတေဢမ်ႇလႆႈထူပ်းလႆႈၺႃးထႅင်ႈၼၼ်ႉၼႆ။ ၵေႃႈယႃႇပေၵူဝ်တုၵ်ႉၶ ယႃႇပေၵူဝ်ၸဵပ်း။ ၸဵပ်းၼၼ်ႉၼႃႇ မၼ်းပဵၼ်ၶွင်လီ၊ တုၵ်ႉၶၼၼ်ႉၼႃႇ မၼ်းပဵၼ်ၶွင်လီ ၶွင်ႁဝ်းပၢႆႈမၼ်းယူႇတိၵ်းတိၵ်းလူး။ တီႈတႄႉ ၶွင်လီၼႆႉ မၼ်းမီးတီႈတုၵ်ႉၶ။ ပေႃးဢမ်ႇႁၼ်တုၵ်ႉၶၼႆ လီၵူဝ်လိူဝ်သေဢၼ်ႁၼ်တုၵ်ႉၶ။ ပေႃးဢမ်ႇမီးတုၵ်ႉၶ ဢမ်ႇမီးၸဵပ်းၵေႃႈ ဢမ်ႇၸၢင်ႈဢဝ်သင်ႁဵတ်းတြႃးၼႃႇ၊ တေဢဝ်သင်ႁဵတ်းတြႃးလႄႈ တူၺ်းၵႂႃႇတူၺ်းမႃးၵေႃႈ ယဵၼ်ဝႆႉၵေႃႈ ဢမ်ႇမီးသင်ဢႃႈလူး။ ပေႃးၸဵပ်းၼႆႉ မၼ်းမိူၼ်ၼမ်ႉမၼ်းၼၼ်ႉၼႃႇ၊ ႁဝ်းဝႃႈပိူင်တႅၵ်ႈမၼ်းၼၼ်ႉ။ ဢၼ်ၸဵပ်းၵႅၼ်ႇၼႆႉ မၼ်းမိူၼ်ၼမ်ႉမၼ်းၵႃးၼၼ်ႉၼႃႇ၊ တူဝ်ႁဝ်းၼႆႉၵေႃႈ မၼ်းမိူၼ်တူဝ်ၵႃးၼၼ်ႉၼႃႇ၊ ၸႂ်ႁဝ်းၼႆႉၵေႃႈ မိူၼ်ၵူၼ်းႁေႃႈမၼ်းၼၼ်ႉၼႃႇ။ ပေႃးၼမ်ႉမၼ်းမၼ်းလီၵေႃႈ မၼ်းၸဵဝ်းထိုင်ၼၼ်ႉၼႃႇ။ မိူၼ်ႁဝ်းတေဢွၵ်ႇၶၢဝ်းတၢင်းၼႆၵေႃႈ ႁဝ်းၵေႃႈတူၺ်းၵႃးႁဝ်းလီလီယဝ်ႉၼႃႇ၊ လူမ်းမၼ်းမီးဢမ်ႇမီးႁႃႉ။ ႁဝ်းတူၺ်းၵႃးႁဝ်းလီလီယဝ်ႉလူး၊ ႁဝ်းတေဢွၵ်ႇၶၢဝ်းတၢင်းၼၼ်ႉ ၼမ်ႉမၼ်းဢၼ်လႂ်ဢမ်ႇသႂ်ႇၵေႃႈ သႂ်ႇၵႂႃႇ၊ ဢၼ်လႂ်မၼ်းၵွႆၵေႃႈ မႄးၵႂႃႇ။ ဢၼ်ၸဵပ်းဢၼ်သႅပ်ႇၼၼ်ႉၵေႃႈ မၼ်းမိူၼ်ၼမ်ႉမၼ်းမၼ်းၼႃႇ။ ၵူၼ်းႁေႃႈမၼ်းၵေႃႈ မၼ်းမိူၼ်ၸႂ်ႁဝ်းၼၼ်ႉၼႃႇ။ ၵူၼ်းဢၼ်တူၺ်းတၢင်းမၼ်းလႄႈ ယဵပ်ႇမၼ်းၼႆႉၵေႃႈ မၼ်းမိူၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ။ ႁဝ်းၵေႃႈတေလႆႈတူၺ်းသဵၼ်ႈတၢင်းမၼ်းၼႆႉၵေႃႈ ၵႂႃႇတိၵ်းတိၵ်းၵူၺ်း။ ၸင်ႇဝႃႈ ပေႃးႁဝ်းၶၢမ်ႇၸဵပ်းၶၢမ်ႇတုၵ်ႉၶလႆႈ ႁဝ်းဢမ်ႇၵူဝ်ၸဵပ်း ဢမ်ႇၵူဝ်တုၵ်ႉၶၼႆၼႆၵေႃႈ မၼ်းၵေႃႈၸၢင်ႈပူၼ်ႉလွင်ႈတၢင်းတုၵ်ႉၶလႆႈ။ ၵွပ်ႈပိူဝ်ႈၼၼ် ထမ်ႇမတႃႇၶွင်လူၵ်ႈလေႃးၵႃႉႁဝ်းၼႆႉ မၼ်းၵူဝ်လူးတုၵ်ႉၶၼႆႉ။ သုၶၼႆႉ မၼ်းသမ်ႉတိတ်းၼႃႇ။ ထၢင်ႇဝႃႈမၼ်းပဵၼ်ဢၼ်တႄႉဢၼ်ၸႅတ်ႈဢၼ်မၢၼ်ႇ။ ထိုင်တီႈၵမ်းလိုၼ်းသုတ်းမႃးၼႆႉ ထိုင်တီႈမိူဝ်ႈႁဝ်းပဵၼ်ယေႃးၵႃႇ တင်းၸဵပ်းတင်းမႆႈ ၸမ်တၢႆမႃးၼႆႉ ႁဝ်းဢမ်ႇၶၢမ်ႇလႆႈလူး မိူၼ်ၼၼ်။ လႄႈ ပေႃးမႃးၽုၵ်ႇဝႆႉမိူဝ်ႈလဵဝ်ၼႆႉ မၼ်းၶႂ်ႈမႃးၸိူင်ႉႁိုဝ်ၵေႃႈယဝ်ႉၼႃႇ ႁဝ်းၵေႃႈမေႃဢဝ်ပဵၼ်တြႃးလႆႈ။ မၼ်းၸဵပ်းၶႃ ၸဵပ်းတွင်ႉ ၸဵပ်းသင်ၵေႃႈ တွင်ႉၸဵပ်း တွင်ႉမီးၸဵပ်း ၸဵပ်းၼႆႉပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ၶႃၶိုၼ်ႈ ဢႅဝ်ၶိုၼ်ႈ ဢႅဝ်မီး ဢၼ်ၶိုၼ်ႈၼႆႉ မၼ်းပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ႁဝ်းသမ်ႉၶိုၼ်းဢဝ်ၼႆႉပဵၼ်တြႃး မၼ်းၵေႃႈႁၢႆၵႂႃႇ ႁၢႆၵႂႃႇ။ ပေႃးဢမ်ႇပဵၼ်ၼၼ်ၼႆ တွင်ႉၵဝ်ၸဵပ်း ယၢဝ်းၵဝ်းၶိုၼ်ႈ ႁူဝ်ၵဝ်းၶႆႈ ဢဝ်ၵဝ်ၵႂႃႇႁႃမေႃ ဢဝ်ယႃႈၼႆႉၼႃႇ မႃးပၼ်ၵဝ်ၵိၼ်လႄႈၼႆ မၼ်းၵေႃႈဢမ်ႇပႆႇၶႂ်ႈတၢႆတူၺ်းလူး။ ထိုင်တီႈၶႂ်ႈတၢႆမႃးတႄႉၼႆၵေႃႈ သမ်ႉဢမ်ႇတၢႆၵမ်းလဵဝ်ၵေႃႈ သမ်ႉၶၢမ်ႇတုၵ်ႉၶထႅင်ႈ။ ပေႃးႁဝ်းၽိုၵ်းဝႆႉလီလီငၢမ်းငၢမ်းယဝ်ႉၼႆ ဢၼ်ႁဝ်းမႃးၽိုၵ်းၵၼ်ၽွင်းယၢမ်းလဵဝ်ၼႆႉၼႆ ႁႂ်ႈၽိုၵ်းႁဝ်း တႃႇတေႁႂ်ႈႁဝ်းၸုၼ်ႉတူဝ်ႁဝ်းလႆႈ တႃႇတေၸုၼ်ႉၸႂ်ႁဝ်းလႆႈ တႃႇတေၸုၼ်ႉၸဵပ်းႁဝ်းလႆႈ။ ပေႃးႁဝ်းႁတ်းၸုၼ်ႉၼႆလႆႈၼႆ ယူႇတီႈလႂ်သဝ်းတီႈလႂ်ၵေႃႈ မၼ်းတုၵ်ႉၶ။ ႁဝ်းၽွမ်ႉယူႇသေႇသေႇ။ သင်ဝႃႈမၼ်းႁတ်းတႄႉတႄႉၼႆၵေႃႈ ၶိုဝ်းမၼ်းပေႃးတၢႆၵမ်းလဵဝ်ဢႃႈ ၸႂ်တူဝ်ၼႆႉၼႃႇ ၽိုၵ်းတႃႇႁႂ်ႈမၼ်းပေႃးတၢႆၵမ်းလဵဝ်ဢႃႈ။ ပေႃးႁတ်းတၢႆၵေႃႈ မၼ်းႁတ်းလႆႈၼၼ်ႉၼႃႇ၊ ပေႃးႁတ်းတၢႆၵေႃႈ မၼ်းတေထိုင်ၼၼ်ႉၼႃႇ။ ဢမ်ႇၸႂ်ႈဝႃႈ ထိုင်မိူဝ်ႈၸမ်တၢႆမႃးၵွႆႈ ၽိုၵ်းလီလီၵႃႈ မၼ်းဝႃႈလႆႈ။ ႁဝ်းလူဝ်ႇၽိုၵ်းမိူဝ်ႈဢမ်ႇပႆႇတၢႆတိူဝ်ႉ။ ၵွပ်ႈပိူဝ်ႈၼၼ်လႄႈ ၼႂ်းဢၼတ်ႉတဝိပသ်သၼႃႇၼၼ်ႉၼႆႉၵေႃႈ ယႃႇပေဢဝ်သတိသမႃႇထိဢွၼ်ႁူဝ်ၼႆႉၼႃႇ၊ ဢဝ်ၺၢၼ်ႇပိၺ်ႇၺႃႇဢွၼ်ႁူဝ်။ ယႃႇပေဢဝ်သတိမၢတ်ႈမၢႆတွင်းၸွမ်းတိၵ်းတိၵ်း။ ယႃႇပေ လွင်ႈတၢင်းဢၼိၸ်ႉၸတုၵ်ႉၶတႄႉ မၼ်းတိုၼ်းႁဵတ်းၵၢၼ်ၶွင်မၼ်းယူႇတိၵ်းတိၵ်းဢႃႈ။ ဢၼ်မၼ်းၵိုမ်းပဵၼ်တုၵ်ႉၶၼႆႉ မၼ်းတိုၼ်းပဵၼ်ႁင်းမၼ်းယူႇဢႃႈ။ ၵွပ်ႈပိူဝ်ႈမၼ်းၸဵပ်းသႅပ်ႇ ၵႅၼ်ႇတူင်ႉတွၼ်ႇၼဵတ်းသၢၼ်ႇ မၼ်းယူႇတီႈၵဝ်ႇတီႈလဵဝ်ၼၼ်ႉၼႃႇ။ ၼၼ်ႉ ဢၼိၸ်ႉၸၼႆႉ မၼ်းတိုၼ်းပဵၼ်ႁင်းမၼ်း။ ဢၼ်မၼ်းတုၵ်ႉၶယူႇ ယၢပ်ႇၶၢၼ်ၸႂ်ၼႃႇၼၼ်ႉၼႆႉၵေႃႈ မၼ်းၵေႃႈပဵၼ်တုၵ်ႉၶႁင်းမၼ်းၼႃႇ။ ၵူၺ်းၵႃႈ တႃႇတေႁူႉဝႃႈ တုၵ်ႉၶၼႆႉ မၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈတူဝ်ႁဝ်းၼႃႇ မၼ်းဢမ်ႇၸႂ်ႈၸႂ်ႁဝ်း ၸဵပ်းၼႆႉၵေႃႈ ဢမ်ႇၸႂ်ႈႁဝ်းၵူၺ်း ၼႆႉပဵၼ်ဢၼတ်ႉတ။ တႃႇတေႁူႉဢၼ်ၼႆႉ မၼ်းယၢပ်ႇ။ ဢၼ်ၼႆႉၵေႃႈ ႁဝ်းၵေႃႈႁူႉယဝ်ႉၼႆၵေႃႈ ႁဝ်းၵေႃႈဢဝ်လၢႆးၼႆႉႁဵတ်းၵႂႃႇ။ တီႈတႄႉၵေႃႈ မၼ်းၵေႃႈလဵၼ်ႈလဵဝ်ၼႂ်းၶၼ်ႇထႃႇႁႃႈပိူင်။ ပေႃးယေႃႇတႄႉတႄႉၵေႃႈ မၼ်းမီးသၢမ်တူဝ်ၵူၺ်းၼင်ႇၵဝ်ႇ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ။ ယေႃႇလူင်းမႃးၼႆႉၵေႃႈ မၼ်းၵေႃႈမီးသွင်တူဝ် ရုပ်ႈလႄႈၼၢမ်ႇၼႆႉ။ ၵူၺ်းၵႃႈ ႁႂ်ႈမၼ်းပွင်ႇၸႅင်ႈလႅင်းၸႂ် မၼ်းပဵၼ်ၵႂၢမ်းတႆးႁဝ်းလႄႈ ၶဝ်ႈၸႂ်ငၢႆႈၼႆၼႆႉၵေႃႈ ပွင်ႇဝႃႈ ဢၼ်တီႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ မီးတူဝ်ႁဝ်း ဢၼ်ဝႃႈမီးတႄႉႁႃႉ မၼ်းမီးၵေႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းၼၼ်ႉၼႃႇ မၼ်းပဵၼ်ဢၼတ်ႉတ။ မီးၸႂ်ႁဝ်း မၼ်းပဵၼ်ၸႂ်ႁဝ်းတႄႉႁႃႉၼႆ မၼ်းဢမ်ႇၸႂ်ႈၸႂ်ႁဝ်း မၼ်းပဵၼ်ဢၼတ်ႉတ။ ၸဵပ်းၼႆႉပဵၼ်ၵဝ်တႄႉႁႃႉၼႆ မၼ်းဢမ်ႇၸႂ်ႈ ၸဵပ်းၵဝ် ၸဵပ်းၼႆႉၵေႃႈဢမ်ႇၸႂ်ႈၵဝ် ဢၼတ်ႉတ။ ၼႆႉပေႃးႁတ်းၸုၼ်ႉဢၼ်ၼႆႉတိၵ်းတိၵ်းၼႆၵေႃႈ ႁိုင်ႁိုင်မႃးၼႆႉ ဢၼုလေႃးမၺၢၼ်ႇ မၼ်းၵိူတ်ႇၶိုၼ်ႈမႃးယဝ်ႉၼႆၵေႃႈ မၼ်းတေတတ်းပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ ၶွင်ၵၢပ်ႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ မၼ်းတေလႆႈဢဝ်ဢတ်ႉတတိတ်ႉထိၼႃႇ တေလႆႈၵွႆပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇၼႆႉ မၼ်းၸင်ႇတေမေႃၶၢတ်ႇတၢင်းလင်။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ မၼ်းပေႃးတေႁၼ်ၸဵပ်း ႁၼ်တုၵ်ႉၶ ၸဵပ်းတေႃႇထိုင်ၸႂ်တၢႆ ပေႃးၵိူတ်ႇၸိူဝ်းၼၼ်ႉ ႁဝ်းၵေႃႈၶတ်းၸႂ်လႄႈ တူၺ်းၵႂႃႇ ဢထိထၢၼ်ႇၶွင်ႁဝ်း လွင်ႈတၢင်းၶတ်းၸႂ်ၶွင်ႁဝ်းၼၼ်ႉ ယႃႇပေယွၼ်ႇယၢၼ်းလွင်ႈတၢင်းၶတ်းၸႂ်။ ႁဝ်းၵေႃႈႁဵတ်းၵႂႃႇ တူၺ်းၵႂႃႇ။ ဢၼ်လမ်ႇလွင်ႈၼႆႉ ပိူၼ်ႈၼၼ်ႉၵေႃႈ ႁၼ်ယူႇ ႁူႉယူႇ ယဝ်ႉၵေႃႈ ယွမ်းႁပ်ႉဝၢင်းပဵၼ်ဢၼတ်ႉတလႆႈ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶပဵၼ်ဢၼတ်ႉတ။ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ။ ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁႂ်ႈမၼ်းပေႃးၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။